မႂ်ႇသုင်ၶႃႈ။ သြႃႇၶူးမိူင်းလီ မိူဝ်ႈၼႆႉ တေလၢတ်ႈလွင်ႈမၢႆၼပ်ႉ မၢႆၽူင်း ႁႅင်းထၢတ်ႈတူဝ်ၼပ်ႉ လွင်ႈမၢႆၽူင်း လွင်ႈမၢႆၸၢၵ်ႈလၢတ်ႈ လွင်ႈပိူဝ်းထူဝ်းရသပ်း ၽူႈထွမ်ႇငိၼ်းႁဝ်းၶဝ် တႆးၵေႃႉႁဝ်းၶဝ် ၶႂ်ႈထၢမ်တူၺ်းဝႃႈ မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း မၢႆၽူင်းၶႃႈၸွင်ႇလွတ်ႈၽေး ပေႃးၸႂ်ႉယဝ်ႉၸွင်ႇလီ ၸွင်ႇၸႂ်ႉလႆႈၶႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ ၵမ်းၶႃႈထွမ်ႇလႆႈသဵင်ၵွၼ်ႇၼႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သြႃႇၶူးမိူင်းလီ ပၼ်ႁႅင်းယူႇတႃႇသေႇၶႃႈ။ မၢႆၽူင်းၶႃႈ 061 889 6953 ဢၼ်ၼႆႉႁႃမႂ်ႇၶႃႈၼေႃႈ။ ပေႃးဝႃႈမီး 18 082 447 963 ဢၼ်ၼႆႉလီၶႃႈ။ ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ မိူဝ်ႈဝႃးမီးပီႈၼွင်ႉယွၼ်းမႃး ၶႂ်ႈလႆႈၵႃႇထႃႇၵႃႉၶၢႆလီ ၶႂ်ႈလႆႈၵႃႇထႃႇၵႃႉၶၢႆလီၼၼ်ႉ ၶႃႈတေတႅမ်ႈပဵၼ်တူဝ်ၶွမ်းယဝ်ႉ တေလူင်းၼႂ်းၾဵတ်ႉပုၵ်ႉ တေထၢႆႇပဵၼ်ၽၢပ်ႈလူင်းၼႂ်းၾဵတ်ႉပုၵ်ႉဢဝ်ၼႃႇ ပေႃးတႅမ်ႈဢဝ်။ ပေႃးဝႃႈ မိူဝ်ႈလဵဝ်ၼႆႉ ၶႃႈဢမ်ႇပႆႇတၼ်းတႅမ်ႈၶွမ်းၶႃႈ ၵူၼ်းမႃးႁႃၶႃႈၼမ် ၶႃႈၵေႃႈၵုမ်ႇႁပ်ႉၶႅၵ်ႇတင်းဝၼ်းတင်းဝၼ်း ႁႄႉလႄႈ ၶႃႈဢမ်ႇတၼ်းလႆႈတႅမ်ႈ။ ပေႃးတႅမ်ႈပဵၼ်တူဝ်မိုဝ်းၵေႃႈ မၼ်းဢမ်ႇႁၢင်ႈလီ တေတႅမ်ႈပဵၼ်တူဝ်ၶွမ်း ယဝ်ႉၵေႃႈတေဢဝ်လူင်းၼႂ်းၾဵတ်ႉပုၵ်ႉၼႃႇ။ ၸိူဝ်းယွၼ်းမႃးၵႃႇထႃႇ မီးယူႇသၢမ်မဵဝ်းၶႃႈယဝ်ႉ ယွၼ်းမႃးၼႆႉၼႃႇ။ မႂ်ႇသုင်ၶႃႈ ယွၼ်းတူၺ်းမၢႆၽူင်းပၼ်ဢိတ်းၼိုင်ႈၶႃႈၼေႃႈ။ လႆႈၶႃႈဢေႃႈ။ ၼၢင်းၼုယဵၼ်ႇ လႆႈၶႃႈ။ ၼၢင်းၼုယဵၼ်ႇ 099 367 8619 ဢၼ်ၼႆႉႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 084 616 6177 ဢၼ်ၼႆႉၸႂ်ႉလႆႈဢေႃႈၶႃႈ။ 099 197 294 ဢၼ်ၼႆႉႁႃမႂ်ႇၶႃႈ။ 083 049 1986 ဢၼ်ၼႆႉႁႃမႂ်ႇၶႃႈၼေႃႈ။ ပေႃးဝႃႈၵႂႃႇသိုဝ်ႉမၢႆၽူင်းၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ မိူဝ်ႈဝႃးမီးပီႈၼွင်ႉတၢင်းမိူင်းတႆးထၢမ်မႃး လွင်ႈမၢႆၽူင်းၼႆႉ ၶဝ်ၵေႃႈဝႃႈ ပေႃးမီးသုၼ်ၼမ် ဢမ်ႇလႆႈႁႃႉၼႆ ဢမ်ႇလႆႈၶႃႈ။ သုၼ်ၼႆႉ လူဝ်ႇႁႂ်ႈမီးတူဝ်လဵဝ်ၵူၺ်းဢႃႈ။ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ 094 037 09556 ႁႃမႂ်ႇၶႃႈၼေႃႈ။ ပေႃးဝႃႈမၼ်းမီး 37 ၶႃႈ ႁႃမႂ်ႇ။ 061-893-8651 ဢၼ်ၼႆႉ ႁႃမႂ်ႇၶႃႈ။ ပေႃးဝႃႈမီး 18 080-935-9829 ၸႂ်ႈလႄႈၶႃႈ။ 099-346-0302 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 063-110-2575 ႁႃမႂ်ႇၶႃႈ။ 065-659-3083 ႁႃမႂ်ႇၶႃႈ။ 062-941-4395 ၸႂ်ႈလႄႈၶႃႈ။ ဢမ်ႇမီးဝၼ်းမၼ်းၶႃႈ။ ဢမ်ႇမီးဝၼ်းမၼ်း မၼ်းဢမ်ႇမီးဝၼ်းမၼ်းၶႃႈ။ ၽႂ်လႂ်ၵိူတ်ႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် မၼ်းဢမ်ႇၵဵဝ်ႇၶႃႈ မၼ်းဢမ်ႇၵဵဝ်ႇၶႃႈ။ တူဝ်ၼပ်ႉၼႆႉ ပဵၼ်တူဝ်ၼပ်ႉၵမ်ႇၽႃႇ တူဝ်ၼပ်ႉလုမ်ႈၾႃႉ။ ၵူၼ်းၼႂ်းလုမ်ႈၾႃႉၼႆႉ ၶႂ်ႈၵိူတ်ႇဝၼ်းသင်ၵေႃႈၵိူတ်ႇ၊ ၶႂ်ႈၵိူတ်ႇဝၼ်းတိတ်ႉ ၸၼ် ၵၢၼ်း ပုတ်ႉ ၽတ်း သုၵ်း သဝ် လႃးႁူ ပိူၼ်ႈဢမ်ႇတူၺ်းၶႃႈ။ ၵူၼ်းၼႂ်းၵမ်ႇၽႃႇ ပိူၼ်ႈဢမ်ႇတူၺ်း၊ ပိူၼ်ႈတူၺ်းဝႃႈ မၢႆၽူင်း ၸႂ်ႉၸိူင်ႉႁိုဝ် ႁႂ်ႈလွတ်ႈၽေး၊ ၸႂ်ႉၸိူင်ႉႁိုဝ် ႁႂ်ႈမီးငိုၼ်း၊ ၸႂ်ႉၸိူင်ႉႁိုဝ် ႁႂ်ႈမီးမဵတ်ႉတႃႇ၊ ၸႂ်ႉၸိူင်ႉႁိုဝ် ႁႂ်ႈမီးပိင်ႇၺႃႇ၊ ၸႂ်ႉၸိူင်ႉႁိုဝ် ႁႂ်ႈမီးဢမ်းၼၢတ်ႈ မီးပႃႇရမီႇ၊ ၸႂ်ႉၸိူင်ႉႁိုဝ် ႁႂ်ႈၼႃႈႁိူၼ်းလီ တၢင်းႁၵ်ႉလီ။ ပိူၼ်ႈတူၺ်းဢထိပ်ႉပႄႇၸိူင်ႉၼႆၵူၺ်း။ ပိူၼ်ႈတူၺ်းဝၼ်းတိတ်ႉ ဝၼ်းၸၼ် ဝၼ်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ပိူၼ်ႈတူၺ်း။ ယဝ်ႉၵေႃႈ မိူင်းပိူၼ်ႈၼႂ်းၵမ်ႇၽႃႇၼႆႉ ဝၼ်းပႅတ်ႈဝၼ်းထုၼ်း ပိူၼ်ႈဢမ်ႇမီး၊ သီႇပဝ်ႇၵဝ်ႈႁၢမ်း ပိူၼ်ႈဢမ်ႇမီး၊ ပိူၼ်ႈဢမ်ႇမီး၊ ပိူၼ်ႈဢမ်ႇၸႂ်ႉ ပိူၼ်ႈဢမ်ႇထိုဝ်။ ၶႂ်ႈပဵၼ်ဝၼ်းသင်ပဵၼ်ဢႃႈ၊ ပေႃးဝႃႈႁဝ်းတူဝ်တၼ်း လႄႈ ၸႂ်ႁဝ်းၵျေႃႇသိူဝ်း ႁဝ်းႁဵတ်းလႆႈၵူႈဝၼ်း ႁဵတ်းသင်ၵေႃႈ လူဝ်ႇႁႂ်ႈႁဝ်းတၼ်းၵူၺ်း။ ယဝ်ႉ ႁဝ်းၶႂ်ႈၵိူတ်ႇဝၼ်းသင်ၵိူတ်ႇဢႃႈ၊ ႁဝ်းၵိူတ်ႇဝၼ်းသင်ၵေႃႈယဝ်ႉ တူဝ်ၼပ်ႉၼႆႉ ႁႂ်ႈမၼ်းမီးငိုၼ်းၵေႃႈပေႃးယဝ်ႉ၊ ႁႂ်ႈမီးငိုၼ်းၵေႃႈပေႃးယဝ်ႉ။ ႁႂ်ႈမၼ်းမီးငိုၼ်းၵေႃႈပေႃးယဝ်ႉ၊ လူဝ်ႇလႆႈမီးငိုၼ်းၵူၺ်း။ ဢၼ်မီးတၢင်းယုမ်ႇယမ် ဝၼ်းၵိူတ်ႇၼႆႉ ၼႂ်းလုမ်ႈၾႃႉၼႆႉ ႁဝ်းၶႃႈလႆႈၽႅၼ်တူၺ်းၼႆႉ မီးမွၵ်ႈတုမ်ႇၶီႈမႅင်းမူၼ်းၼိုင်ႈၵူၺ်းဢႃႈ၊ မီးမွၵ်ႈတုမ်ႇၶီႈမႅင်းမူၼ်းၼိုင်ႈၵူၺ်း။ ၵူၼ်းတင်းတူဝ် ပိူၼ်ႈဢဝ်တင်းၼမ်ဝႃႈ၊ ပိူၼ်ႈဢဝ်တုမ်ႇၶီႈမႅင်းမူၼ်းဝႃႈ။ ဝူဝ်းတင်းတူဝ် ပိူၼ်ႈဢဝ်ႁၢင်ဝႃႈ၊ ပိူၼ်ႈဢဝ်တူဝ်ဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈယုမ်ႇယမ်ႁဝ်း ၵိူတ်ႇဝၼ်းၼႆႉ ၸႂ်ႉမၢႆၽူင်းဢၼ်ၼႆႉ ဢၼ်ဝႃႈၼၼ်ႉ ဢမ်ႇလူဝ်ႇ ဢမ်ႇလူဝ်ႇၵဵပ်းဝႆႉၼႂ်းၸႂ်ယဝ်ႉ၊ ဢမ်ႇလူဝ်ႇၵဵပ်းဝႆႉၼႂ်းၸႂ်ၽႂ်မၼ်းယဝ်ႉ။ လၢင်ႉဢွၵ်းဢေႃၽႂ် ဢွၵ်းဢေႃမၼ်းၼႃႇ၊ လၢင်ႉဢွၵ်းဢေႃႁဝ်း ႁႂ်ႈၶိုတ်းၵၢပ်ႈၶိုတ်းပၢၼ် ႁႂ်ႈၶိုတ်းပိူၼ်ႈ ၼႃႇ ႁႂ်ႈၶိုတ်းၵမ်ႇၽႃႇ။ လၢင်ႉဢဝ်ဢေႃႇႁဝ်းပႅတ်ႈႁေ ၵႂၢမ်းပိူၼ်ႈသွၼ်ဝႃႈ ထုင်းၵဝ်ႇဢမ်ႇလီ ယႃႉပႅတ်ႈ၊ ၽိင်ႈၽႃႉဢမ်ႇလီ ထွၼ်ပႅတ်ႈ။ တီႈမိူင်းၶႄႇၼႆႉ ၵူႈပွၵ်ႈမီးၶုၼ်ႁေႃၶမ်းၼႃႇ၊ ၵွပ်ႈပိူဝ်ႈဝႃႈ ႁဵတ်းဢမ်ႇလီလႄႈ ၵူၼ်းမိူင်းၵေႃႈ ယႃႉပႅတ်ႈၶုၼ်ႁေႃၶမ်း။ မိူဝ်ႈလဵဝ်မီးဢႃႉ မိူင်းၶႄႇမီးၶုၼ်ႁေႃၶမ်းဢႃႉ။ ၼၼ်ႉၼႃႇ ပိူၼ်ႈဝႃႈ ထုင်းၵဝ်ႇဢမ်ႇလီ ယႃႉပႅတ်ႈ၊ ၽိင်ႈၽႃႉဢမ်ႇလီ ထွၼ်ပႅတ်ႈ။ ထုင်းၵဝ်ႇဢမ်ႇလီ ႁႂ်ႈယႃႉ၊ ၽိင်ႈၽႃႉဢမ်ႇလီ ႁႂ်ႈထွၼ်၊ ပိူၼ်ႈသွၼ်ၸိူင်ႉၼၼ်။ မၢင်မဵဝ်းၵေႃႈ ပေႃးႁဝ်း ၸႂ်ႁဝ်းၼႆႉ ပေႃးႁဝ်းယိုတ်းတိတ်းမၼ်းၼမ်ၼႃႇဢႃႇလႃႇၼႆႉ တေတုၵ်ႉၶၼႃႇ။ ပေႃးႁဝ်းယိုတ်းတိတ်းမၼ်းၼမ်ၼႆႉ တေတုၵ်ႉၶ။ မၼ်းမိူၼ်ၼင်ႇ သြႃႇႁဝ်းသွၼ်ဝႃႈ ပၼ်ႁႃၵူႈမဵဝ်းၼႆႉ ပေႃးႁဝ်းၵဵပ်းဝႆႉၼႂ်းဢွၵ်းဢေႃႁဝ်းၼႆႉ ႁဝ်းတေတုၵ်ႉၶ။ ပၼ်ႁႃၵူႈမဵဝ်း ႁႂ်ႈမၼ်းမိူၼ်ၸိူင်ႉႁိုဝ်ၼႆဝႃႈ ႁႂ်ႈမၼ်းၼင်ႇ ႁဝ်းမီးထူင်သွင်လုၵ်ႈ၊ ထူင်တႃႇလုၵ်ႈၼိုင်ႈၼႆႉ ႁဝ်းၵဵပ်းသႂ်ႇဢၼ်လီမၼ်း၊ ထူင်တႃႇလုၵ်ႈၼိုင်ႈၼႆႉ ႁဝ်းႁဵတ်းပဵၼ်ထူင်ၵူၼ်ႈပွင်ႇ၊ ထူင်တႃႇလုၵ်ႈၼိုင်ႈၼႆႉ ႁဵတ်းပဵၼ်ထူင်ၵူၼ်ႈပွင်ႇ။ ပေႃးဝႃႈထူင်ၵူၼ်ႈပွင်ႇၼႆႉ ပေႃးႁဝ်းဢဝ်ဢီႈသင်သႂ်ႇၶဝ်ႈၵႂႃႇ မၼ်းၵေႃႈပွင်ႇတူင်ႇၵႂႃႇတၢင်းလင်မၼ်းဢႃႉ၊ မၼ်းၶၢင်ႉဝႆႉၼႂ်းထူင်၊ ပေႃးႁဝ်းပႃးၵေႃႈ မၼ်းၼၵ်း။ ထူင်တႃႇလုၵ်ႈၼိုင်ႈသမ်ႉ မၼ်းပဵၼ်ထူင်ဢၼ်ၵဵပ်းသႂ်ႇလွင်ႈလီ၊ ပေႃးပဵၼ်လွင်ႈလီ လွင်ႈၶိုတ်းၵၢပ်ႈ လွင်ႈၶိုၼ်ႈယႂ်ႇမႂ်ႇသုင်၊ ပေႃးပဵၼ်လွင်ႈလီၼႆ သႂ်ႇဝႆႉၼႂ်းထူင်ဢၼ်တီႈဢမ်ႇႁူဝ်ႈၼၼ်ႉၼႃႇ။ ၼၼ်ႉၼႃႇ ၵူၼ်းၼိုင်ႈၵေႃႉၼႆႉ လူဝ်ႇပႃးထူင်သွင်လုၵ်ႈ။ သမ်ႉပေႃးဝႃႈ ပေႃႈမႄႈႁဝ်းသွၼ်ၵေႃႈယဝ်ႉ ပဵၼ်ထုင်းၸၢမ်ႇႁဝ်းၵေႃႈယဝ်ႉ ပေႃးဝႃႈမၼ်းဢမ်ႇၶိုတ်းၵၢပ်ႈယဝ်ႉ မၼ်းမီးၽွၼ်းလီယဝ်ႉၼႆ လၢင်ႉပႅတ်ႈႁေ တႄႇလၢႆးမႂ်ႇ။ တီႈပၢင်လူင်ၼႆႉ မီးၵေႃႉၼိုင်ႈၼႃႇ၊ တီႈပၢင်လူင်ၼႆႉ မီးၵေႃႉၼိုင်ႈ ယူႇပွၵ်ႉၼွင်ၸွၵ်ႉ၊ ယူႇပွၵ်ႉၼွင်ၸွၵ်ႉ။ ႁဝ်းၶႃႈၼႆႉ ႁဝ်းၶႃႈၵိူတ်ႇ ႁႅဝ်လႄႈမႃးယႂ်ႇၵၼ်ၼၼ်ႉ ပိူၼ်ႈႁမ်ႉ ၵႃႉဝူဝ်းမႃးမိူင်းထႆးဢႃႉ မိူဝ်ႈႁဝ်းၵေႃႈလဵၵ်ႉ ၶႃႈၵေႃႈလႆႈၵိၼ်ၸၢင်ႈ ပဵၼ်လုၵ်ႈၸၢင်ႈပိူၼ်ႈ ႁေႃႈဝူဝ်းမႃးမိူင်းထႆး။ လုၵ်ႉဢဝ်တီႈပၢင်လူင်ၼႆႉ မႃးထိုင်မိူင်းထႆးၼႆႉ ပိူၼ်ႈပၼ် 600 ငိုၼ်းထႆးၼႃႇ၊ 600 ငိုၼ်းထႆး ႁေႃႈဝူဝ်းမႃးၸွမ်းတၢင်း။ ပေႃးမႃးႁွတ်ႈမိူင်းထႆးဢႃႉ ပေႃးပိူၼ်ႈပၼ်ငိုၼ်းႁဝ်း 600 ႁဝ်းၵေႃႈပႆမိူဝ်းၶိုၼ်း မိူဝ်းထိုင်ပၢင်လူင်မၼ်း ႁဵတ်းၼၼ်ၼေႃႈ တင်းပီတင်းပီ။ သမ်ႉမီးပီႈၼွင်ႉတႆး တီႈၼွင်ၸွၵ်ႉၼႆႉ မီးၵေႃႉၼိုင်ႈ တႆးၵေႃႉမၼ်းၼႆႉ ပဵၼ်ၶႄႇ၊ တႆးၵေႃႉမၼ်းၼႆႉ ပဵၼ်ၶႄႇ မၼ်းသမ်ႉပဵၼ်တႆး။ ဢၼ်ဢၢႆႈၶႄႇၼႆႉ ပဵၼ်ပေႃႈလဵင်ႉႁဝ်း။ မၼ်းဝႃႈ ၵႂႃႇ ႁဝ်းၵႂႃႇမိူင်းထႆးဢိူဝ်ႈ ၼႆဝႃႈ။ ဢၢႆႈတီႈပဵၼ်တႆးၼၼ်ႉဝႃႈ လိူၼ်လႃႈတၢမ်ႇၶႃႈလူင် ၶႃႈဢမ်ႇၵႂႃႇ သူၵႂႃႇလႃႈ။ ဢၢႆႈဢၼ်ပဵၼ်ၶႄႇၼႆႉ ႁေႃႈဝူဝ်းမႃးမိူင်းထႆးၼႆႉ မႃးၶၢႆယဝ်ႉ မိူဝ်းသိုဝ်ႉထႅင်ႈ၊ မိူဝ်းသိုဝ်ႉလႄႈ ၶိုၼ်းမႃးၶၢႆထႅင်ႈ၊ ႁမ်ႉၵႂႃႇၸူင်းထႅင်ႈ၊ မႃး ၵႂႃႇမိူင်းထႆး၊ ဢမ်ႇပႆႇၵႂႃႇႁႃႉၼႆ။ ၵေႃႈဢမ်ႇၵႂႃႇ မၼ်းပႆႇၶႅမ်ႉ ၵေႃႈတေတူၺ်းဝၼ်းလီၵႂႃႇၵႃႈၼႃႇ။ ဢၢႆႈၶႄႇၼႆႉ ႁဝ်းၸိူဝ်းၼႆႉ ပဵၼ်လုၵ်ႈလဵင်ႉၶႄႇ မႃးမိူင်းထႆးထႅင်ႈ ႁေႃႈမႃးထိုင်မိူင်းထႆး မႃးၶၢႆ မိူဝ်းၶိုၼ်းထႅင်ႈ မိူဝ်းသိုဝ်ႉထႅင်ႈ။ ၵႃႈၼႆႉ ပေႃးတေမႃးသမ်ႉ ၵႂႃႇၸူင်းထႅင်ႈ ၵႂႃႇမိူင်းထႆး ဢမ်ႇပႆႇၵႂႃႇႁႃႉၼႆ ၵေႃႈဢမ်ႇပႆႇၵႂႃႇ ဢဝ်ဝႆႉၵေႃႈလႆႈ သူၵ်ႈႁူဝ်တႆးတဵၼ်းၼႆႉ ၵေႃႈၵႂႃႇၵႃႈ သၢမ်ပၢတ်ႇ မၼ်းၵေႃႈမႃး လုင်းၶႄႇၼႆႉ လႆႈသၢမ်ပၢတ်ႇဢႃႉ မႃးၶၢႆ။ ၶႄႇၼႆႉတႄႉ ဢမ်ႇတူၺ်း ဝၼ်းပႅတ်ႈ ဝၼ်းထုၼ်းၵေႃႈ ဢမ်ႇတူၺ်း လိူၼ်လႃႈတၢမ်ႇၵေႃႈ ဢမ်ႇတူၺ်း။ ပေႃးဝၢင်းတၼ်း ပေႃးသိုဝ်ႉလႄႈၵေႃႈ မႃးၶၢႆႁေမိူဝ်း၊ ႁႂ်ႈမိူဝ်းသိုဝ်ႉထႅင်ႈ ႁႂ်ႈမႃးၶၢႆႁေမိူဝ်းၼႆ။ ႁဝ်းၸိူဝ်းၼႆႉ ပဵၼ်လုၵ်ႈဢွၼ်ႇ တိုၵ်ႉပဵၼ်ၽွင်းလႅတ်းမၼ်း။ ပိူၼ်ႈၵေႃႈ မိူဝ်ႈလဵဝ်ၼႆႉ ပဵၼ်သထေးလူင်ၼႃႇ ၶႄႇၼၼ်ႉၼႃႇ ပဵၼ်သထေးလူင်ဢႃႈ။ ပီႈၼွင်ႉတႆးၼၼ်ႉၵေႃႈ သထေး တႄႇဝႃႈမၼ်းပဵၼ်ၶႄႇ မၼ်းၵေႃႈမီးႁိူၼ်းယူႇ မၼ်းၵေႃႈမီးၼႃးယူႇ မၼ်းၵေႃႈမီးၵႃးယူႇၼႃႇ မၼ်းၵေႃႈမီးတဵင်မီးယူႇ တႄႇမၼ်းတၢင်းမၢၵ်ႈမီး မၼ်းပဵၼ်လုင်းၶႄႇၼႃႇ။ ဢၼ်ၼႆႉ မၢင်မဵဝ်းၵေႃႈ ၶႂ်ႈလၢတ်ႈၼႄဝႃႈ ယႃႇပေယိုတ်းတိတ်း ၼမ်ၼႃႇလႃႈ ပွႆႇဝၢင်းၽွင်ႈ။ ပေႃးႁဝ်းယိုတ်းတိတ်းၼမ်ၼႃႇၼႆ ႁဝ်းလႆႈတုၵ်ႉၸႂ်ၼႃႇ ႁဝ်းလႆႈတုၵ်ႉၸႂ်။ မၢႆၽူင်းၼႆႉ ၶႂ်ႈပဵၼ်ဢီႈသင်ၵေႃႈယဝ်ႉ ႁႂ်ႈထွမ်ႇတီႈသြႃႇမိူင်းလီလၢတ်ႈဝႃႈ တူဝ်ၼႆႉမီးငိုၼ်းဢေႃႈ ၼႆၵေႃႈၸႂ်ႈလႃႈ။ မၼ်းလူဝ်ႇဝႃႈ ၶႃႈၵိူတ်ႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ မၼ်းလူဝ်ႇဝႃႈ ၵမ်ႈၽွင်ႈၼႆႉ တေႁဵတ်းႁိူၼ်းၼႆႉ တူၺ်းဝၼ်းမၼ်းၼႃႇ၊ တေႁဵတ်းႁိူၼ်းၼႆႉ တူၺ်းဝၼ်းၼႃႇ။ ပေႃးၸိူင်ႉၼၼ်ၼၼ်ႉ ၽိတ်းဢေႃႈ၊ ၵူၼ်းၸိူင်ႉၼႆၼႆႉ ႁဵတ်းႁိူၼ်းၼႆႉ တူၺ်းဝၼ်းၼႆႉ ၽိတ်းဢေႃႈ။ ပေႃးႁဵတ်းႁိူၼ်းၼႆႉ လူဝ်ႇတူၺ်းၶမ်ႈမၼ်းၼႃႇ။ လိူၼ်မႂ်ႇ 3 ၶမ်ႈ၊ လိူၼ်မႂ်ႇ 7 ၶမ်ႈ၊ လိူၼ်မႂ်ႇ 5 ၶမ်ႈ ပူၵ်းႁိူၼ်းၼႃႇ။ မၼ်းပဵၼ်ၵႃလူၼ်ႇၶၢမ်ႇၼႄႇ ဝူဝ်းၶၢမ်ႇၼႄႇ ဢၼ်လိၼ်ၶၢမ်ႇၼႄႇ ၶႅမ်ႉဢႃႉ ပူၵ်းႁိူၼ်းလႆႈဢႃႉ။ ပေႃးႁဝ်းတူၺ်းၶမ်ႈႁေပူၵ်းၼႆႉ ႁဝ်းတေလႆႈယူႇတႃႇ 7 ဝၼ်း ပႆႇၸႃႉႁူႉ။ ပေႃးဝႃႈ ႁဵတ်းႁိူၼ်းတူၺ်းဝၼ်းသမ်ႉ သင်ဝႃႈ လုင်းထုၼ်းၼႆႉ ၵိူတ်ႇဝၼ်းၸၼေႇ ႁဝ်းသမ်ႉၵႂႃႇတူၺ်းဝႃႈ လုင်းထုၼ်းၼႆႉ ၵိူတ်ႇဝၼ်းၸၼေႇ တေပူၵ်းႁိူၼ်းၼႃႇ တေပူၵ်းႁိူၼ်း။ ၵမ်းၼႆႉ လုင်းထုၼ်းၼႆႉ ဢသၢၵ်ႈသမ်ႉယူႇ 120၊ လုင်းထုၼ်းၼႆႉ တၢႆၵႂႃႇ ႁိူၼ်းလင်ၼၼ်ႉၼႆႉ ပေႃးဢမ်ႇၸႂ်ႈၵူၼ်းဝၼ်းၸၼေႇၼႆႉ ၽႂ်လႄႈမႃးယူႇၵေႃႈဢမ်ႇလႆႈဢႃႈ။ ၵွပ်ႈပိူဝ်ႈႁဵတ်းတႃႇႁႂ်ႈမႅၼ်ႈၵူၼ်းဝၼ်းၸၼေႇၵူၺ်းၼႃႇ ၼႃႇ။ ၵမ်းၼႆႉ လုၵ်ႈၼေႃႈ လုၵ်ႈသမ်ႉၵိူတ်ႇတၢင်ႇဝၼ်း မေးသမ်ႉပဵၼ်ၵူၼ်းတၢင်ႇဝၼ်းၼေႃႈ ၵေႃႈယူႇဢမ်ႇလႆႈမိူၼ်ၵၼ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လၢႆးဢၼ်ၶိုတ်းၵၢပ်ႈၶိုတ်းပၢၼ်ၼႆႉ ႁဝ်းလူဝ်ႇလဵပ်ႈႁဵၼ်းဝႃႈ ႁဵတ်းႁိူၼ်းၼႆႉ ဢမ်ႇလူဝ်ႇတူၺ်းဝၼ်း ႁႂ်ႈတူၺ်းၶမ်ႈ ၼႃႇ ႁႂ်ႈတူၺ်းၶမ်ႈ။ ႁဵတ်းသင်လႄႈတူၺ်းၶမ်ႈၼႆ ၼႂ်းၵျၢမ်းႁဵတ်းႁိူၼ်းၼႆႉ မီးလိၼ်ၶၢမ်ႇ ၼႃႇ လိၼ်ၶၢမ်ႇ မႄႇၶၢမ်ႇ ယဝ်ႉၵေႃႈ မီးဝၼ်းၽီၵိၼ် မီးဝၼ်းမူၺ်ႉ ၼႆတႄႉ တူၺ်းၶမ်ႈမၼ်းၼႃႇ။ ပေႃးပဵၼ်လၢႆၶမ်ႈဢႃႈ လွတ်ႈဢႃႈ လွတ်ႈၽီၵိၼ်ဢႃႈ လွတ်ႈမႄႇၶၢမ်ႇ ဢၼ်တီႈဢၼ်လူႉဢၼ်သုမ်းဢႃႈ လွတ်ႈမဵဝ်းဢမ်ႇလဵဝ်ၼႆၵေႃႈ ႁႂ်ႈတူၺ်းၶမ်ႈမၼ်းၼႃႇ။ ဢၼ်ၼႆႉမႅၼ်ႈဢႃႈ လၢႆၶမ်ႈၵေႃႈယဝ်ႉ ဢၼ်ၼႆႉမႅၼ်ႈဢႃႈ ဢၼ်ၼႆႉပဵၼ်ဝၼ်းလီဢႃႈ ႁဵတ်းဢႃႈၼႃႇ။ ပေႃးၸိူင်ႉၼၼ် တေလႆႈယူႇလႆႈတင်းၵူႈဝၼ်းၼႃႇ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ၶဝ်ယူႇလႆႈၵူႈၵေႃႉၼႃႇ။ ပေႃးႁဝ်းတူၺ်းၶမ်ႈႁေႁဵတ်း သမ်ႉၵမ်ႈၽွင်ႈဝႃႈ ဢမ်ႇလီႁဵတ်းႁိူၼ်းၼႂ်းဝႃႇ ဢၼ်ၼႆႉၵေႃႈဢမ်ႇၸႂ်ႈ။ ၼႂ်းၶၢဝ်းတၢင်း 3 လိူၼ် ႁဵတ်းသင်လႄႈဢမ်ႇႁဵတ်း ႁဵတ်းလႆႈၵႃႈၼႃႇ။ မိူဝ်ႈလႂ်ႁဝ်းတူဝ်တၼ်း မိူဝ်ႈလႂ်ႁဝ်းၸႂ်ၵျေႃႇ ႁဝ်းၵေႃႈတူၺ်းၶမ်ႈႁေႁဵတ်းဢႃႈ။ ၶၢဝ်းတၢင်း 3 လိူၼ် တေယူႇလၢႆလၢႆပႂ်ႉ ဢမ်ႇၼၼ်ၵေႃႈ တေၶၢတ်ႈပိူၼ်ႈယူႇပႂ်ႉ ဢမ်ႇၼၼ်ၵေႃႈ တေၵႂႃႇႁဵတ်းသုမ်ႉႁဵတ်းသွင်းႁေယူႇပႂ်ႉ ပဵၼ် 3 လိူၼ်ၵွၼ်ႇ 90 ဝၼ်းၵွၼ်ႇ မၼ်းတေယဝ်ႉၼမ်ၵႃႈႁိုဝ် ႁဵတ်းလႆႈၼႃႇ ႁဵတ်းလႆႈ ႁႂ်ႈတူၺ်းၶမ်ႈႁေႁဵတ်း ယႃႇပေတူၺ်းဝၼ်း။ ပေႃးပဵၼ်ဝၼ်းထုၼ်းတႄႉ တူၺ်းလႆႈ ၵူၺ်းၵႃႈ ပေႃးဝႃႈ ပေႃႈၶႃႈၼႆႉ ၵိူတ်ႇဝၼ်းၸၼေႇ ပဵၼ်ငဝ်ႈႁိူၼ်းၶႃႈ။ ပေႃးႁဝ်းႁဵတ်းႁိူၼ်းၼႆႉ ပဵၼ်ႁိူၼ်းၵူၼ်းဝၼ်းၸၼေႇ ပေႃးၵူၼ်းဝၼ်းၸၼေႇ ဢသၢၵ်ႈယူႇ 120 ပေႃးတၢႆၵႂႃႇ ၽႂ်တေမႃးယူႇတေႃႇ ၽႂ်တေသိုပ်ႇယူႇ ၵေႃႉလႂ်ယူႇၵေႃႈ ဢမ်ႇၶိုၼ်ႈယႂ်ႇ မၼ်းဢမ်ႇၸႂ်ႈႁိူၼ်းႁဝ်းလႃႈ မၼ်းၵႂႃႇပဵၼ်ႁိူၼ်းၵူၼ်းဝၼ်းၸၼေႇၵူၺ်း ဝၼ်းသဝ်ၵူၺ်းၼႃႇ ၼႃႇ ၼၼ်ႉၼႃႇ။ မၢႆၽူင်းၼႆႉၵေႃႈမိူၼ်ၵၼ် ဢၼ်သူၸဝ်ႈထၢမ်မႃး ပေႃႈသြႃႇဝႃႈ ၶႃႈၵိူတ်ႇဝၼ်းၼႆႉ တေၸႂ်ႉမၢႆၽူင်းသင်ၼႆၼႆႉ ထိုမ်ႈပႅတ်ႈလႄႈ ပၢႆးဝူၼ်ႉၸိူင်ႉၼႆၼႆႉ လၢင်ႉပႅတ်ႈ ဢွၵ်းဢဝ်သူၸဝ်ႈလႆႈဢႃႈ။ ယႃႇပေၵဵပ်းဝႆႉၼႂ်းဢေႃ မၼ်းသုၵ်ႉသၵ်ႉ မၼ်းၶိုတ်းၵၢပ်ႈ။ ႁဝ်းလူဝ်ႇၸႂ်ႉလၢႆးၶိုတ်းၵၢပ်ႈၵမ်ႇၽႃႇ။ မိူင်းသိင်ႇၵႃႇပူဝ်ႇၼႆႉ မိူင်းလဵၵ်ႉမိူင်းဢွၼ်ႇ ပိူၼ်ႈပဵၼ်မိူင်းပၢႆးမၢၵ်ႈမီးၵႅၼ်ႇၶႅင်ၼႃႇ။ မိူင်းဢၼ်မုၼ်ၸၢင်းဢွၼ်ႇ ထၢၵ်ႈႁႂ်ႈၵႂႃႇယူႇၼၼ်ႉ ၵႂႃႇယူႇမိူင်းတူႇပၢႆးၼၼ်ႉ။ ၼႂ်းၵမ်ႇၽႃႇၼႆႉ လႆႈထီႉ 10 ဢႄႈ တၢင်းမၢၵ်ႈမီးၼႆႉၼႃႇ။ ႁူဝ်ပဝ်ႈလူင်မိူင်းထႆး ဢၼ်တီႈမၢၵ်ႈမီးလိူဝ်ပိူၼ်ႈၼႆႉၵေႃႈ ၵႂႃႇယူႇတီႈမိူင်းတူႇပၢႆးမိူၼ်ၵၼ်။ မိူင်းတူႇပၢႆးၼႆႉ ဢွၵ်ႇၼမ်ႉမၼ်းၶႃႈ။ ယဝ်ႉၵေႃႈ ၵၢတ်ႇပိူၼ်ႈၼႆႉ ၽုၺ်ႇ 24 ၸူဝ်ႈမူင်း၊ ၵၢင်ဝၼ်းၵၢင်ၶိုၼ်း ၶၢႆယူႇတႃႇသေႇ။ ၵူၼ်းဢၼ်ၶၢႆၵၢင်ဝၼ်းၵေႃႈ ၶၢႆၵၢင်ဝၼ်း။ ၵမ်းၼႆႉ ၵူၼ်းၶၢႆၵၢင်ဝၼ်းၼႆႉ မိူဝ်းၼွၼ်းယဝ်ႉၼႆ သမ်ႉထႅင်ႈ ၵူၼ်းၼႆႉ ထႅင်ႈ ထႅင်ႈၸုပ်ႈ သမ်ႉမႃးပုတ်ႈၶၢႆၵၢင်ၶိုၼ်း။ ၵၢင်ၶိုၼ်းၼႆႉ ၶၢႆတေႃႇထိုင်မိူင်းလႅင်း။ ပိူၼ်ႈႁွင်ႉဝႃႈ 24 ၸူဝ်ႈမူင်း။ လၢၼ်ႉၼႂ်းမိူင်းၶဝ်ၼႆႉ ၽုၺ်ႇ 24 ၸူဝ်ႈမူင်းၼႃႇ။ လၢၼ်ႉၼႂ်းမိူင်းၶဝ်ၼႆႉ ၽုၺ်ႇ 24 ၸူဝ်ႈမူင်း။ တီႈၼႂ်းမိူင်းထႆးၵေႃႈ ၽုၺ်ႇ 24 ၸူဝ်ႈမူင်း။ မိူၼ်ၼင်ႇႁဝ်းၶႃႈၵႂႃႇလၢၼ်ႉ ၸႅဝ်ႇဝႅၼ်ႇ ဢီႇလႅဝ်ႇဝႅၼ်ႇ မိူၼ်ၼၼ် လၢၼ်ႉသတူၵ်ႇသိုဝ်ႉၼႃႇ ႁဝ်းၶႃႈၵႂႃႇသိုဝ်ႉလႆႈ 24 ၸူဝ်ႈမူင်း။ မိူဝ်ႈၵူႈပွၵ်ႈၼႆႉ လၢၼ်ႉၶဝ်ႈတူမ်ႈၼႆႉၼႃႇ လၢၼ်ႉၸူၵ်ႉၼႆႉၼႃႇ ၽုၺ်ႇ 24 ၸူဝ်ႈမူင်းမိူၼ်ၵၼ်ၼႃႇ။ တီႈႁိမ်းႁဝ်းၶႃႈယူႇၼႆႉ ပိူၼ်ႈၽုၺ်ႇ 24 ၸူဝ်ႈမူင်း။ လၢၼ်ႉ တေႃႈလဵဝ်ၼႆႉ လၢၼ်ႉတၢင်းၵိၼ်ၼႆႉ ၶဝ်ၽုၺ်ႇ ယွၼ်ႉဝႃႈပိူၼ်ႈပဵၼ်ယေႃးၵႃႇ တၢင်းပဵၼ်ဝတ်း ႁဵတ်းႁႂ်ႈၶဝ်ဢိုတ်းဝႆႉၵမ်းၼိုင်ႈ။ မိူဝ်ႈပိူၼ်ႈဢမ်ႇပဵၼ်ယေႃးၵႃႇသင်ၼႆ ၶဝ်ၽုၺ်ႇ 24 ၸူဝ်ႈမူင်းမိူၼ်ၵၼ်။ တၢင်းၶၢႆၼႃႇ ၸႅဝ်ႇဝႅၼ်ႇ လၢၼ်ႉၸႅဝ်ႇဝႅၼ်ႇၵေႃႈ ၽုၺ်ႇ 24 ၸူဝ်ႈမူင်း။ မိူင်းဢၼ်တီႈမုၼ်ၸၢင်းဢွၼ်ႇၵႂႃႇယူႇၼၼ်ႉ မိူင်းတူႇပၢႆးၼၼ်ႉၼေႃႈ ၽုၺ်ႇ 24 ၸူဝ်ႈမူင်း။ ပေႃးၽုၺ်ႇ 24 ၸူဝ်ႈမူင်းၼႆ သိုဝ်ႉၵၢင်ဝၼ်းၵေႃႈလႆႈ သိုဝ်ႉၵၢင်ၶိုၼ်းၵေႃႈလႆႈ။ မႃးၵဵင်းမႆႇမိူဝ်ႈလႂ် မႃးမိူဝ်ႈဢႃႇယု ႁိုင်ၼႃႇၼႆႉၼေႃႈၶႃႈၼႃႇ ႁိုင်ၼႆႉၶႃႈ။ ၵႂၢမ်းတႆးၵေႃႈ ၽိုၵ်းလၢတ်ႈၶိုၼ်းၼေႃႈ ၽိုၵ်းလၢတ်ႈၶိုၼ်း မိူဝ်ႈပူၼ်ႉမႃး 3 ပီၵႃႈၼႆႉဢႃႈ ၽိုၵ်းလၢတ်ႈၶိုၼ်း။ ၵွပ်ႈပိူဝ်ႈဝႃႈ ယူႇမိူင်းပိူၼ်ႈႁိုင်လႄႈ ဢဝ်ယၢမ်ႈပႅတ်ႈ လေႃးလႄး လေႃးလႄးၵႂႃႇ ႁဵတ်းၵေႃႈ ၶိုၼ်းၽိုၵ်းၶိုၼ်းၼႃႇ။ ပေႃးၶိုၼ်းၽိုၵ်းၶိုၼ်းၵေႃႈ ၶိုၼ်းပဵၼ်ၸႃႇတိ ပေႃႈႁဝ်းမႄႈႁဝ်းၼႃႇၼေႃႈ မၼ်းၵေႃႈၶိုၼ်းပီႈၶိုၼ်းၼႃႇ။ 09258843583 ဢၼ်ၼႆႉၸႂ်ႉလႄႈၶႃႈ။ 0949794758 ၸႂ်ႉလႄႈၶႃႈ။ 0949945638 ၸႂ်ႉလႄႈၶႃႈ။ 094422384 ၸႂ်ႉလႄႈၶႃႈ။ 0968787148 ႁၢမ်းဝႆႉၶႃႈ။ ပေႃးဝႃႈမၼ်းမီး ႁူၵ်း ၸဵတ်း 0949794758 ၸႂ်ႉလႄႈၶႃႈ။ 0994812756 ၼၼ်ႉၼႆႉမီး ၼိုင်ႈ သွင် ႁၢမ်းဝႆႉၶႃႈ။ 0615979399 ဢၼ်ၼႆႉၸႂ်ႉလႄႈၶႃႈ။ သိုပ်ႇတႅမ်ႈမႃးၶႃႈ။ ဢၼ်တႅမ်ႈ 09 လၢႆလၢႆ ႁၼ်တႅမ်ႈ 09 လၢႆလၢႆၵူၺ်း။ ၵူၼ်းၼႂ်းမိူင်းထႆးၼႆႉ ဝၼ်းဢၼ်တီႈၶဝ်ဢမ်ႇႁဵတ်းႁိူၼ်းၼႆႉၼႃႇ မီးဝၼ်းသဝ်လႄႈဝၼ်းပုတ်ႉ။ ၶဝ်ဝႃႈၸိူင်ႉႁိုဝ်ၼႆဝႃႈ ဝၼ်းပုတ်ႉၼႆႉ မၼ်းၽႄႈဢမ်ႇတိူၼ်း မၼ်းပဵၼ်ဝၼ်းၽြႃးပဵၼ်ၸဝ်ႈၼႆဝႃႈ။ ၽြႃးပဵၼ်ၸဝ်ႈၼႆႉ မၼ်းမီးတၼ်ႇႁႃႇၵိလေႇသႃႇ မၼ်းမီးၵိလေႇတ်ႉ မၼ်းၽႄႈဢမ်ႇတိူၼ်းၼႆ ဝၼ်းပုတ်ႉၼႆႉ ၶဝ်ဢမ်ႇႁႅင်ႈ။ ဝၼ်းပုတ်ႉၼႆႉ ၶူၼ်ႁူဝ်ၵေႃႈ ၶဝ်ဢမ်ႇၵႅတ်း၊ ႁိူၼ်းၵေႃႈ ၶဝ်ဢမ်ႇႁဵတ်း၊ ၶိုၼ်ႈႁိူၼ်းမႂ်ႇၵေႃႈ ၶဝ်ဢမ်ႇၶိုၼ်ႈ၊ ႁဵတ်းသင်ၵေႃႈ ၶဝ်ဢမ်ႇႁဵတ်း ဝၼ်းပုတ်ႉ။ ပေႃးပဵၼ်ဝၼ်းပုတ်ႉၼႆႉ ပဵၼ်ႁွင်ႉဝႃႈ ဝၼ်းၽြႃးပဵၼ်ၸဝ်ႈၼႃႇ။ ၽြႃးပဵၼ်ၸဝ်ႈၼႆႉ ပိူၼ်ႈႁွင်ႉဝႃႈ ပုတ်ႉထၼႃႇ။ 0824388109 ႁႃမႂ်ႇၶႃႈ။ 0634186335 ႁႃမႂ်ႇၶႃႈ။ 18 ႁႃမႂ်ႇၶႃႈၼေႃႈ။ 063113536၊ 0923955737 ႁႃမႂ်ႇၶႃႈ။ တင်းသွင်ဢၼ် ႁႃမႂ်ႇ။ 063381595 ႁႃမႂ်ႇၶႃႈ။ 0968451286 ႁႃမႂ်ႇၶႃႈ။ 086436159 ၸႂ်ႈလႄႈၶႃႈ။ 0994648370 ႁႃမႂ်ႇၶႃႈ။ 0619766987 ၸႂ်ႈလႄႈၶႃႈ။ 0944978987 878 ၼႆၶႅမ်ႉၸႃႉ။ 0886036707 ၼႆႉ ႁႃမႂ်ႇၶႃႈ။ ၵူၼ်းမီးတူဝ်ၼပ်ႉ 878 ၼႆႉ မီးငိုၼ်းပဵၼ် 30 ၵႂႃႇလၢၼ်ႉဢႃႉ ၼႃႇ၊ မီး 30 ၵႂႃႇလၢၼ်ႉ၊ လၢၼ်ႉပွင်ႇဢႃႉ 30 ပၢႆဢႃႉ။ မၼ်းၸႂ်ႉမၢႆၽူင်း ၸႂ်ႉ 878 ၼႆႉၼႃႇ၊ ၸႂ်ႉ 878 ၼႆႉ။ ၵူၼ်းႁူႉၸၵ်းၵၼ်တင်းလုင်းသြႃႇ ၼၼ်ႉၵေႃႈ ဢဝ်မၢႆၽူင်းၼႄလုင်းသြႃႇ၊ ယဝ်ႉၵေႃႈ ဢဝ်ငိုၼ်းၼႂ်းပၢၼ်ႇမၼ်းၼႄလုင်းသြႃႇ။ မၼ်းဝႃႈ ၼႆႉ ၸႂ်ႉၼႆႉ မီးငိုၼ်းလၢၼ်ႉ 30 ပၢႆ ႁဵတ်းတၢင်းၶၢႆၸွမ်း။ 0925558151 5 ႁႃမႂ်ႇၶႃႈ။ 81 ၼႆႉ ႁႃမႂ်ႇ။ 0614947561 ဢၼ်ၼႆႉ ၸႂ်ႈလႄႈၶႃႈ။ 0617346369 ၼႃႇ မီး 73 ၼႃႇ ႁႃမႂ်ႇ။ 0623685968 ဢၼ်ၼႆႉလီဢႃႉ လီတႄႉတႄႉၶႃႈ။ 0996672607 ႁႃမႂ်ႇၶႃႈ။ 0634186335 18 ႁႃမႂ်ႇၶႃႈ။ 097555663959 ဢၼ်ၼႆႉလီဢႃႉ လီတႄႉတႄႉၶႃႈ။ လီတႄႉတႄႉ ၶႅမ်ႉတႄႉတႄႉ။ ၸိုဝ်ႈၸဝ်ႈၶွင် ၸိုဝ်ႈဝႃႈ ႁွမ်ႁိုၼ်း ႁွမ်ႁိုၼ်း။ 0942629373 ႁႃမႂ်ႇၶႃႈ။ 0959653747 ႁႃမႂ်ႇၶႃႈ။ 0969622607 ႁႃမႂ်ႇၶႃႈ။ 0969726334။ ပေႃးၶႂ်ႈၸႂ်ႉၵေႃႈၸႂ်ႉလႆႈ တႄႇဝႃႈ ပေႃးၶႂ်ႈပိၼ်ႇၵေႃႈ ပေႃးၶႂ်ႈပိၼ်ႇမႂ်ႇၵေႃႈပိၼ်ႇ ပေႃးၶႂ်ႈလႅၵ်ႈမႂ်ႇၵေႃႈမီး။ ႁဵတ်းသင်လႄႈ ၸႂ်ႉလႆႈလႄႈ တင်းလႅၵ်ႈလႆႈ ပေႃးဝႃႈမီး 72၊ 72 ၼႆႉ ဢၼ်လွင်ႈၼႃႈႁိူၼ်းလီၼႃႇ လွင်ႈတၢင်းႁၵ်ႉၵေႃႈဢမ်ႇလီ လွင်ႈၼႃႈႁိူၼ်းလီ ယဝ်ႉၵေႃႈ ငိုၼ်းၵေႃႈ လႆမႃးၵေႃႈ သဵင်ႈၶိုၼ်းတိၵ်းတိၵ်း ၼႃႇ။ ယဝ်ႉၵေႃႈ တၢင်းႁၵ်ႉ ၽူဝ်မေးၵၼ်ၼႆႉ မၼ်းၵေႃႈၶႅပ်း။ ၵူၼ်းဢၼ်ၸိုဝ်ႈဝႃႈ ၼၢင်းလူႇၼႆႉ ၵိူတ်ႇဝၼ်းပုတ်ႉၶႃႈဢေႃႈ၊ ၵိူတ်ႇဝၼ်းပုတ်ႉ ၵိူတ်ႇဝၼ်းပုတ်ႉၶႃႈ၊ ဝၼ်းပုတ်ႉထႁူး။ ၵႂၢမ်းတႆးၼႆႉ ပိူၼ်ႈၼပ်ႉ ၵ ၶ င တၼင်းလႃႇ၊ ၸ ၶ ၺ ဢႅင်ႇၵႃႇ၊ ယ လ ဝ ပုတ်ႉထႁူး၊ တ ထ ၼ ၸၼေႇ၊ သ ႁ သွၵ်ႉၵျႃႇ၊ ၼပ်ႉၸွမ်းဝၼ်းၸိူင်ႉၼၼ်ၼႃႇ။ 09761411949 ဢၼ်ၼႆႉႁႃမႂ်ႇ။ 09756988981 5 ဢၼ်ၼႆႉႁႃမႂ်ႇ။ 09756657557 ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈဢႃႈ။ 09984625962 ဢၼ်ၼႆႉၸႂ်ႉလႆႈၶႃႈ။ ၸႂ်ႉလႆႈသွင်ဢၼ် ဢဝ်ပႅတ်ႈသွင်ဢၼ်ၶႃႈ။ 09223228699 ၸႂ်ႉလႆႈယဝ်ႉၶႃႈ။ 0634186335 ဢၼ်ၼႆႉမီး 18 ႁႃမႂ်ႇၶႃႈ။ 0992916112 ၼႃႇ 12 ႁႃမႂ်ႇၶႃႈ။ 0628693871 ၸႂ်ႉလႆႈယဝ်ႉၶႃႈ။ 0642760874 ႁႃမႂ်ႇၶႃႈ။ 09459941989 ၸႂ်ႉလႆႈယဝ်ႉၶႃႈ။ 0804865601 ႁႃမႂ်ႇၶႃႈ။ 066034506 ၼႃႇ ႁႃမႂ်ႇၶႃႈ ႁႃမႂ်ႇ။ ပေႃးဝႃႈၵႂႃႇသိုဝ်ႉမႂ်ႇၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း၊ ႁႂ်ႈသုၼ်မၼ်းမီးတူဝ်လဵဝ်။ ပေႃးဝႃႈမႃးသိုဝ်ႉတီႈပေႃႈသြႃႇၵေႃႈလႆႈ၊ ပေႃႈသြႃႇၶၢႆမၢႆၽူင်း ပေႃႈသြႃႇၶၢႆမၢႆၽူင်း ၶၢႆၼိုင်ႈဢၼ် 2000 ၼိုင်ႈဢၼ် 2000 ၼႃႇ 2000 ငိုၼ်းထႆးၼႃႇ။ မၢင်ဢၼ်ၼႃႇ 1500 ၵေႃႈမီးယူႇ၊ 2000 ၵေႃႈမီးယူႇ၊ 2000 ငိုၼ်းထႆး၊ 6000 ၵေႃႈမီးယူႇ၊ 6000 ငိုၼ်းထႆး၊ 15000 16000 ၵေႃႈမီးယူႇ၊ 36000 ၵေႃႈမီးယူႇၼႃႇ။ ၵေႃႈ ၵမ်ႈႁဝ်းၶႂ်ႈလႆႈ ၵႃႈၶၼ်မၼ်းၵႃႈႁိုဝ်ၼႆၵေႃႈ သိုဝ်ႉလႆႈ လီၵူႈတူဝ်ၶႃႈၼႃႇ လီၵူႈတူဝ်။ 0966428934 ၸႂ်ႈလႄႈၶႃႈ။ 09935773860 ႁႃမႂ်ႇၶႃႈ။ 09428791562 ၸႂ်ႈလႄႈၶႃႈ။ 0625348397 ၸႂ်ႈလႄႈယဝ်ႉၶႃႈ ၸႂ်ႈလႄႈယဝ်ႉၶႃႈ။ 0628264660 ႁႃမႂ်ႇၶႃႈ။ 0894334265 ၸႂ်ႈလႄႈယဝ်ႉၶႃႈ။ 5989722 ႁႃမႂ်ႇၶႃႈ။ 09776827235 ႁႃမႂ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တိုၵ်ႉထၢႆႇထွတ်ႈသူတ်းၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ ၶႃႈ ၵမ်းထႅင်ႈ ႁႂ်ႈမွၵ်ႈ 30 ၼႃးထီးၵေႃႈဝၢင်းၶႃႈ။ ဢေႃႈ မႃးၶႃႈ။ ဢေႃႈ ၶွပ်ႈၶုၼ်း ၶွပ်ႈၶုၼ်း ယိၼ်းလီတူၺ်း။ ၶႃႈ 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 မႂ်ႇသုင်ၶႃႈ။ ဢေႃႈၶႃႈ။ 0985725280 ႁႃမႂ်ႇၶႃႈ။ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်ၶႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ။ ဢၼ်ၵႃႈႁိုဝ်ဝႃႈ ၼိုင်ႈဢၼ် 2000 ၼႃႇ၊ ၼိုင်ႈဢၼ် 2000၊ ၼိုင်ႈဢၼ် 1500 ၵေႃႈမီး၊ 2000 ၵေႃႈမီးၼေႃႈ။ 09893637655 ႁႃမႂ်ႇၶႃႈ။ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ 0945876993 ၼႃႇ။ ဢၼ်ၼႆႉ ပေႃးဝႃႈ ပေႃးၶၢမ်ႇလႆႈတၢင်းတုၵ်ႉၶတႄႉ တိူဝ်ႉထီႇ ဝႃႈၸိူင်ႉၼႆၼႆႉ ၼႃႇ တိူဝ်ႉထီႇ။ ၵူၺ်းၵႃႈ လူဝ်ႇၶၢမ်ႇတၢင်းတုၵ်ႉၶ။ ပိူၼ်ႈႁွင်ႉဝႃႈ ၵူၼ်းလဵၵ်းၵူၼ်းတွင်းၼၼ်ႉၼႃႇ၊ ၵူၼ်းလဵၵ်းၵူၼ်းတွင်းဢႃႉ။ ပေႃးၶၢမ်ႇလႆႈလွင်ႈတုၵ်ႉၶ ၸိူင်ႉၼႆၼႆႉ ပိူဝ်ႈၸိူင်ႉၼႆၼႆႉ တိူဝ်ႉထီႇ။ 0877907014 ႁႃမႂ်ႇၶႃႈ။ 0951145783 ၸႂ်ႈလႆႈဢေႃႈၶႃႈ။ 0919164895 ၸႂ်ႈလႆႈဢေႃႈၶႃႈ။ 0968835134 ဢၼ်ၼႆႉ ႁႃမႂ်ႇၶႃႈ မီး 13။ 0987979953 ၸႂ်ႈလႆႈၶႃႈ။ ၵူၼ်းမီး 79 97 ၼႆႉ ပေႃးဝႃႇသၼႃႇပႃး ထူဝ်းထီႇၼႃႇ၊ ပေႃးဝႃႈ ဝႃႇသၼႃႇပႃး ထူဝ်းထီႇ ထူဝ်းထီႇၼႃႇ။ ယဝ်ႉ ယႃႇပေဢဝ် ၵႃႈၼၼ်ႉ ဢၼ်ပိူၼ်ႈပၼ်ၼၼ်ႉ ယႃႇပေဢဝ်၊ ႁႂ်ႈၼင်ႈသမႃႇထိဢဝ်ၵူၺ်း။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ဢၼ်လင်ဝတ်ႉပႃႇပဝ်ႉ တီႈပိူၼ်ႈၶၢႆၶူဝ်းတႆးၼမ်ၼမ်ၼႆႉ။ ဢေႃႈ ထူဝ်းထၢမ်တင်းၽူင်း ယဝ်ႉၵေႃႈ ပေႃးယဝ်ႉ ဢူၼ်းငိုၼ်းမႃးတႃႇထၼႃးၶၢၼ်းၼႃႇ။ ငိုၼ်းၼႂ်းပၼ်းၶျီး ႁဵတ်းၼၼ်ၼႃႇ။ ဢၼ် 200 200 ဢႃႈ လႆႈယူႇ ႁဵတ်းၸိူင်ႉၼၼ်ၼႃႇ။ ၶႂ်ႈထူဝ်းမႃးၶိင်ႇလႂ်ၵေႃႈလႆႈ ၵေႃႈပေႃးတူၺ်းယဝ်ႉၵေႃႈ ၵႂႃႇဢူၼ်းငိုၼ်းၼႂ်းထၼႃးၶၢၼ်းၼႃႇ။ ဢူၼ်းငိုၼ်းၶဝ်ႈၼႂ်းပၼ်းၶျီးဢႃႈ။ ဢမ်ႇၵႂႃႇ တူဝ်ဢမ်ႇမႃး ပိူၼ်ႈ မိူဝ်ႈလဵဝ်ၼႆႉ ပိူၼ်ႈၵႂႃႇတၢင်းလႂ် ယူႇတီႈႁိူၼ်းၼႆႉ ထူဝ်းမႃးၸိူင်ႉၼႆၵူၺ်း။ ဢေႃႈၶႃႈ ၸင်ႇၵွႆႈတူၺ်းၼႃႇ ၸင်ႇၵွႆႈတူၺ်းၼႃႇ မိူဝ်ႈလဵဝ်ၼႆႉ ပေႃးၸႃႉထၢႆႇထွတ်ႈသူတ်းယူႇ။ ဢေႃႈၶႃႈ ၸင်ႇၵွႆႈတူၺ်းထႅင်ႈ ဢေႃႈၶႃႈ။ 0614539453 ၼႆႉၵေႃႈ ၵျႃႉလီဝႃႈ။ 0950931619 ဢၼ်ၼႆႉ ႁႃမႂ်ႇ။ 0634186335 ဢၼ်ၼႆႉ ႁႃမႂ်ႇ။ ပေႃးဝႃႈမီး 18။ 0619164895 ဢၼ်ၼႆႉ လီၶႃႈ။ 065747276768 ဢၼ်ၼႆႉ ႁႃမႂ်ႇၶႃႈ။ 0864845628 ဢၼ်ၼႆႉ ၸႂ်ႈလႄႈၶႃႈ။ ဢၼ်တူဝ်ၼပ်ႉ 9779 9559 4554 ၼႃႇ သၢမ်ၵူႈၼႆႉၼႃႇ။ 79 ၵေႃႈလႆႈ 97 ၵေႃႈလႆႈ 45 ၵေႃႈလႆႈ 54 ၵေႃႈလႆႈ 95 ၵေႃႈလႆႈ 59 ၵေႃႈလႆႈ။ ပေႃးၽႂ်မီးတူဝ်ၼပ်ႉသၢမ်ၵူႈၼႆႉ ပေႃးၶႂ်ႈႁူႉဝႃႈ ထီႇတေဢွၵ်ႇသင်ၼႃႇ ယႃႇပေၵႂႃႇထၢမ်ပိူၼ်ႈ ႁႂ်ႈၼင်ႈသမႃႇထိႁင်းၵူၺ်းဢႃႈ။ ပေႃးၼင်ႈသမႃႇထိၼႆႉ ၵူၼ်းၸိူဝ်းၼႆႉၼႆႉ လႆႈႁပ်ႉႁူႉဝႃႈ လၢမ်းမႅၼ်ႈ လၢမ်းမႅၼ်ႈၶႃႈ၊ ပဵၼ်ၵူၼ်းလၢမ်းမႅၼ်ႈ တၵ်ႉမႅၼ်ႈ လၢမ်းမႅၼ်ႈၶႃႈ။ ပေႃးၸိူင်ႉၼၼ် ၵူၼ်းဢၼ်ၼႂ်းမၢႆၽူင်းၸဝ်ႈၵဝ်ႇ မီးသၢမ်ၵူႈၼႆႉ ယႃႇပေဢဝ်ၵႃႈၼၼ်ႉပိူၼ်ႈ၊ ႁႂ်ႈဢဝ်ၵႃႈၼၼ်ႉ ၼႂ်းတူဝ်ၸဝ်ႈၵဝ်ႇ ဢၼ်ႁဝ်းလႆႈပွင်ႇၸႂ်မႃးႁင်းၵူၺ်းၼၼ်ႉၼႃႇ ၼၼ်ႉသိုဝ်ႈၼႃႇ။ ၵူၺ်းၵႃႈ ၵူၼ်းဢၼ်မီးတူဝ်ၼပ်ႉ တီႈလုင်းသလႃႇဝႃႈၼႆႉၵူၺ်း ဢၼ်လႆႈႁၼ် ၶဝ်ၸႂ်ႉ မၼ်းၵႃႈ 7893 ဢမ်ႇၼၼ်ၵေႃႈ မီးၵဝ်ႈသွင်တူဝ်ၸပ်းၵၼ်ၼႃႇ၊ ၵဝ်ႈသွင်တူဝ်ၸပ်းၵၼ်ယူႇတၢင်းပၢႆ၊ ၵဝ်ႈသွင်တူဝ် ၵဝ်ႈသၢမ်တူဝ်ယူႇတၢင်းပၢႆ လႄႈ 79 45 95 59 45 54 79 97။ ၵူၼ်းဢၼ်တူဝ်ၼပ်ႉ တီႈသလႃႇဝႃႈၼႆႉ ပေႃးဝႃႈမီးၼႂ်းမၢႆၽူင်းႁဝ်းပေႃးၼႆ ပေႃးဝႃႈၶႂ်ႈႁူႉဝႃႈ ထီႇတေဢွၵ်ႇသင်ၼႆ ယႃႇပေၵႂႃႇထၢမ်ပိူၼ်ႈ၊ ယႃႇပေဢဝ်တူဝ်ၼပ်ႉပိူၼ်ႈပၼ်၊ ႁႂ်ႈၼင်ႈၶဝ်ႈဢထိထၢၼ်ႇႁင်းၵူၺ်း၊ ႁႂ်ႈၼင်ႈဢထိထၢၼ်ႇဢဝ်ႁင်းၵူၺ်း၊ ၼင်ႈသမႃႇထိ၊ လၢႆးၼင်ႈသမႃႇထိၵေႃႈ ၼင်ႈသိုဝ်ႈသိုဝ်ႈ ၼင်ႈသိုဝ်ႈသိုဝ်ႈ ၼင်ႈၶႆႇၵူတ်ႇ ၼင်ႈသိုဝ်ႈသိုဝ်ႈ၊ ဢဝ်တိၼ်ၶွၼ်ၶႂႃ တၢင်ႇၶွၼ်သၢႆႉ၊ ဢဝ်မိုဝ်းၶွၼ်ၶႂႃ တၢင်ႇၶွၼ်သၢႆႉ၊ ယဝ်ႉၵေႃႈ ၼင်ႈသိုဝ်ႈသိုဝ်ႈ။ ပေႃးၼင်ႈသိုဝ်ႈသိုဝ်ႈယဝ်ႉၵေႃႈ ထူၺ်ႈၸႂ်ၶဝ်ႈယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ၵၼ်ႈဝႆႉ ၵၼ်ႈဝႆႉ။ ပေႃးၵၼ်ႈဝႆႉယဝ်ႉၼႆ ႁဝ်းၶိုၼ်းထူၺ်ႈၸႂ်ဢွၵ်ႇယၢဝ်းယၢဝ်း။ မိူဝ်ႈႁဝ်းထူၺ်ႈၸႂ်ၶဝ်ႈၼၼ်ႉ ႁႂ်ႈတွင်ႉႁဝ်းၼႆႉ ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ပေႃးႁဝ်းထူၺ်ႈၸႂ်ဢွၵ်ႇၼႆ ႁႂ်ႈတွင်ႉႁဝ်းၼႆႉ ဝႅပ်ႈလူင်း ဝႅပ်ႈလူင်း။ ၸိူင်ႉၼၼ် ၸင်ႇၵွႆႈမႅၼ်ႈမဵဝ်းမၼ်း။ ၵူၼ်းဢၼ်မီးတူဝ်ၼပ်ႉမၢႆၽူင်း တီႈသလႃႇလၢတ်ႈၼႆႉ ႁဵတ်းၼႆလႄႈ ႁဵတ်းၼႆ သူၸဝ်ႈ တိူဝ်ႉထီႇၼႃႇ။ ၵူၼ်းဢၼ်တိူဝ်ႉထီႇ သေလႄႈ ၶိုၼ်းထူဝ်းမႃးလၢတ်ႈသြႃႇဝႃႈ ၶႃႈပွၵ်ႈထီႇဢိူဝ်ႈ ပၢတ်ႈၼႆႉ ၶႃႈတိူဝ်ႉထီႇဢိူဝ်ႈ ပၢတ်ႈၼႆႉၼႆ။ လုင်းသြႃႇၵေႃႈ ၶိုၼ်းသိုပ်ႇၽူင်းၵႂႃႇၸူးၶဝ် သူႁဵတ်းၸိူင်ႉႁိုဝ် ယဝ်ႉၵေႃႈ ဢၼ်လႂ်တီႈပႅၵ်ႇပႅၵ်ႇ လၢၵ်ႇလၢၵ်ႇလၢႆးလၢႆး တီႈတင်ႈတႄႇသူမီးဢၼ်ၼႆႉႁေလႄႈ သူၵႆႉၵႆႉတိူဝ်ႉထီႇၼႆႉ ပဵၼ်ၸိူင်ႉႁိုဝ်ဝႆႉၼႆ။ ၶဝ်ၵေႃႈလၢတ်ႈဝႃႈ လႅၵ်ႈမၢႆၽူင်း ဢၼ်ၶႃႈလႆႈမႃးပၢတ်ႈၼႆႉၼႆႉ ၶႃႈသိုဝ်ႉမႃးၼႆႉ မၼ်းမီး 45 မၼ်းမီး 799 ၼႃႇ 45 799 ႁဵတ်းလႄႈ တင်ႈတႄႇၶႃႈလႆႈမႃးၼႆႉ ၶႃႈၵေႃႈၵႆႉလႆႈ ၼႃႇ သီႇငူတ်ႈတိတ်းၵၼ်ၵေႃႈလႆႈၼႆဝႃႇ။ သီႇပၢတ်ႈဢႃႇ သီႇပၢတ်ႈတိတ်းၵၼ်။ ဝၼ်းထီႉ 1 လႆႈ ဝၼ်းထီႉ 16 လႆႈ ဝၼ်းထီႉ 1 လႆႈ ဝၼ်းထီႉ 16 လႆႈၼႆ လႆႈသီႇပၢတ်ႈတိတ်းၵၼ် ၸပ်းၵၼ်။ မၼ်းၵေႃႈၼင်ႈသမႃႇထိ ၵူၺ်းၵႃႈ ၼႂ်းမၢႆၽူင်းမၼ်းပဵၼ်ၸိူင်ႉဢၼ်ဝႃႈၼၼ်ႉ ၵူၼ်းဢၼ်လႆႈ ၵူၼ်းဢၼ်ၶဝ်ၵႆႉလႆႈၼႆႉ ၶဝ်မီး 99 45 54 59 95 ၼႃႇ 79 97။ မၼ်းပဵၼ်တၢင်းလဵၼ်ႈတၢင်းၵျေႃႇၵူၺ်းၼႃႇ မၼ်းလီဢဝ်ၸႂ်သႂ်ႇၵေႃႈ ပိူၼ်ႈဝႃႈ မၼ်းပဵၼ်လွင်ႈတေႃႇလွင်း မၼ်းပဵၼ်လွင်ႈ ပေႇလူမ်းၶၢၼ်ႉ ဢိတ်းဢိတ်းဢွတ်းဢွတ်းဢႃႉၼႃႇ မၼ်းပဵၼ်တၢင်းၵျေႃႇၵူၺ်း လဵၼ်ႈဢဝ်တၢင်းၵျေႃႇၵူၺ်းၼႃႇ လဵၼ်ႈၼိုင်ႈဢိတ်းၼိုင်ႈဢွတ်းၵူၺ်းၶဝ်ၶႃႈ ယႃႇပေၵႃႈမီးၵႃႈဢေႃးသႂ်ႇၼႃႇ လဵၼ်ႈဢဝ်တၢင်းၵျေႃႇ ၸၢမ်းတူၺ်း မွၵ်ႈ ၵမ်းတူၺ်းထွင်းၸဝ်ႈၵဝ်ႇဝႃႈ ပေႃးထွင်းၸဝ်ႈၵဝ်ႇ ယႂ်ႇဢိတ်းၵေႃႈ လဵၼ်ႈၼမ်ဢိတ်း၊ ပေႃးထွင်းၸဝ်ႈၵဝ်ႇသမ်ႉ လဵၵ်ႉဢိတ်း ဝၢင်ဢိတ်းၵေႃႈ လဵၼ်ႈၵႄႇဢိတ်း ၵေႃႈလဵၼ်ႈၸၢမ်းတူၺ်းၼၼ်ႉၼႃႇၼေႃႈ။ မၼ်းပဵၼ်တၢင်းလဵၼ်ႈ ၵူၺ်းၵႃႈ ပေႃးတိူဝ်ႉၵေႃႈ လႆႈတႄႉၵေႃႈ 0915391097 ႁႃမႂ်ႇၶႃႈ။ 0975110114 ႁႃမႂ်ႇၶႃႈ။ 0885869695 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 062729521 ႁႃမႂ်ႇၶႃႈ။ 095064089 ႁႃမႂ်ႇၶႃႈ။ 0821955938 ႁႃမႂ်ႇၶႃႈ။ 0932238583 ႁႃမႂ်ႇၶႃႈ။ ဢမ်ႇၸႂ်ႈ ၸႂ်ႈလႄႈၶႃႈ။ 0932238583 ၸႂ်ႈလႄႈၶႃႈ။ ၵၼ်ႇတေႃးၶႃႈ ၸႂ်ႈလႄႈ။ 0942538161 ႁႃမႂ်ႇၶႃႈ။ 0805431395 ႁႃမႂ်ႇၶႃႈ။ 0969448328 ၸႂ်ႈလႄႈၶႃႈ။ 06827261164 ႁႃမႂ်ႇၶႃႈ။ 0993428685 ၼေႃႈ ၸႂ်ႈလႄႈၶႃႈ။ 0947564196 ၸႂ်ႈလႄႈၶႃႈ။ 0949395694 ၸႂ်ႈလႄႈၶႃႈ။ 0805341395 ႁႃမႂ်ႇၶႃႈ။ 0946826965 ၸႂ်ႈလႄႈယဝ်ႉၶႃႈ။ 0988085519 ႁႃမႂ်ႇၶႃႈ။ 09678557432 ႁႃမႂ်ႇၶႃႈ။ 097511 01133 ႁႃမႂ်ႇၶႃႈ။ 0823838566 ၸႂ်ႈလႄႈၶႃႈ။ 0835658510 ႁႃမႂ်ႇၶႃႈ။ 062938566 ၶႅမ်ႉၸႂ်ၼႆႉၼႃႇ။ ၵူၼ်းဢၼ်မီးတူဝ်ႁူၵ်းၼမ်ၼႆႉ ပဵၼ်ၵူၼ်းမီးတၢင်းၵျေႃႇၸႂ်သိူဝ်းၸႂ်။ ႁူၵ်းၼႆႉ ႁႂ်ႈမီးသွင်တူဝ်သၢမ်တူဝ်ၸပ်းၵၼ်ၼႆလႄႈ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းၵျေႃႇၼႃႇ။ ႁွင်ႉၵႂၢမ်းၵေႃႈၵျေႃႇ၊ လၢတ်ႈတေႃႇပိူၼ်ႈၵေႃႈၵျေႃႇ၊ ၸႂ်ၵေႃႈၵျေႃႇ၊ တူဝ်ၵေႃႈၵျေႃႇ၊ ပဵၼ်ၵူၼ်းမေႃဢုပ်ႇမေႃပျၢၵ်ႈ မေႃယုမ်ႉမေႃၶူဝ် ၼႃႇ၊ ပဵၼ်ၵူၼ်းမေႃဢုပ်ႇ မေႃလၢတ်ႈ မေႃပျၢၵ်ႈ မေႃယုမ်ႉမေႃၶူဝ်။ ပေႃးမီးႁူၵ်းၼႆႉ ႁူၵ်းၼႆႉသမ်ႉ ၵိၼ်တၢင်းၵိၼ်ၼႆႉၵေႃႈ ဝၢၼ်ၼႃႇၼႃႇ။ ပေႃးမီးႁူၵ်းၼမ်ၼႆႉ ၵိၼ်သင်ၵေႃႈဝၢၼ်ၼႃႇ ၼႃႇ။ ပေႃးၽႂ်ၵိၼ်ၶဝ်ႈဢမ်ႇဝၢၼ် ၵိၼ်တၢင်းၵိၼ်ဢမ်ႇဝၢၼ် ပေႃးၼႆ သိုဝ်ႉတူဝ်ႁူၵ်းၼမ်ၼမ် ႁဵတ်းပၼ်မၢႆၽူင်း။ မိူၼ်ၼင်ႇၵူၼ်းထဝ်ႈၼႆႉၵႃႈ မိူၼ်ၼင်ႇၵူၼ်းထဝ်ႈ ပဵၼ်ပေႃႈႁဝ်း ပဵၼ်မႄႈႁဝ်း ၶဝ်ၵႆႉလႆႈလၢတ်ႈဝႃႈ တေႃႈလဵဝ်ၼႆႉ ၵိၼ်သင်ၵေႃႈဢမ်ႇသဵင်ႈၼမ်ၼႃႇ၊ ၵိၼ်သင်ၵေႃႈဢမ်ႇၵိၼ် ဢမ်ႇသဵင်ႈၼမ်၊ ဢိတ်းၵေႃႈဢိမ်ႇဢႃႉ ဢွတ်းၵေႃႈဢိမ်ႇဢႃႉ။ ၵူၼ်းထဝ်ႈၼႆႉ ၵႆႉယိၼ်းၼႃႇ ၸိူင်ႉၼႆ။ ပေႃးႁဝ်းလႆႈယိၼ်း ပေႃႈႁဝ်း မႄႈႁဝ်း ၵူၼ်းထဝ်ႈၵေႃႉလႂ် ၵိၼ်တၢင်းၵိၼ် ၵိၼ်ဢႃႇႁႃႇရ ၵိၼ်ဢိတ်းၵေႃႈဢိမ်ႇ ၵိၼ်ဢွတ်းၵေႃႈဢိမ်ႇ မၼ်းတွင်ႉမႆႈၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇ သူၸဝ်ႈၵေႃႈ ႁႃသိုဝ်ႉတူဝ်ၼပ်ႉမၢႆၽူင်းၼႆႉ ႁႂ်ႈမီးႁူၵ်းၼမ်ၼမ် 6666 96 ၵေႃႈလႆႈ 56 ၵေႃႈလႆႈ ႁူၵ်းလၢႆလၢႆၵေႃႈလႆႈ။ ပေႃးပဵၼ် 96 ၼႆႉ ပေႃးပဵၼ် 96 46 ပေႃးၼႆၼႆႉ ၼိုင်ႈၶႅၼ်းမၼ်းၵျေႃႇၼႃႇ သမ်ႉပေႃးၶႂ်ႈၵႃႈႁႂ်ႈၼႆ။ ပေႃးပဵၼ် 46 96 ၼႆႉ ယူႇလၢႆလၢႆလၵ်းၵႃႈၼႃႇ ႁိူၼ်းၼေႃႈ မၼ်းၵျေႃႇၼႃႇ။ 96 ၵေႃႈၵျေႃႇ 46 ၵေႃႈၵျေႃႇ ယူႇၵေႃႉလဵဝ်ၵေႃႈၵျေႃႇ ပိူၼ်ႈမႃးဢုပ်ႇၵေႃႈၵျေႃႇၼႃႇ။ ပေႃးလႆႈ 46 ၼမ်ၼမ် 96 ၼမ်ၼမ်ၼႆႉ သိုဝ်ႉမိူဝ်းပၼ်ပေႃႈႁဝ်းမႄႈႁဝ်းၵူၼ်းထဝ်ႈၼႆႉ ၶဝ်တေၵျေႃႇၼႃႇ။ ပေႃးၽႂ်ဢမ်ႇႁၼ်ၼႆ ၶတ်းၸွႆႈၵႃႈၼႂ်းႁိူၼ်းၶဝ် ၵႃႈၵွင်ၵူၼ်းယၢဝ်းၼႂ်းႁိူၼ်းၶဝ်ဢႃႉ ၵႃႈလမ်းဝူင်းႁင်းၵူၺ်းဢႃႉ။ ယဝ်ႉ ပေႃးဝႃႈၸႂ်ၵျေႃႇၼႃႇ ၵႃႈၼႆႉ ပေႃးၸႂ်ၵျေႃႇၼႆ ႁဵတ်းတၢင်းၵိၼ်ၵေႃႈ ၵိၼ်ဝၢၼ်ၼႃႇ ၼႃႇ ၵိၼ်ဝၢၼ်ၼႃႇ။ ပေႃးၵိၼ်ဝၢၼ်ယဝ်ႉၵေႃႈ မီးႁႅင်းၼႃႇ ၼႃႇ ပေႃးၵိၼ်ဝၢၼ်ၵေႃႈ မီးႁႅင်း။ ယူႇလီပီးသၢၼ်း ၼႃႇ ယူႇလီပီးသၢၼ်း ယူႇလီၵိၼ်ဝၢၼ်ၼႃႇ ၵႂၢမ်းတႆးပိူၼ်ႈဝႃႈၼၼ်ၼႃႇ ယူႇလီၵိၼ်ဝၢၼ် လူဝ်ႇလႆႈၵိၼ်ဝၢၼ်ဝၢၼ်။ ၼႆႉ မင်ႇၵလႃႇလီဢၼ်ၼႆႉ ဢွၵ်ႇမႃးယဝ်ႉ။ မႂ်ႇသုင်ၶႃႈဝႃႈ တင်ႈတႄႇၶႃႈသိုဝ်ႉမၢႆၽူင်း တီႈပေႃႈသြႃႇမႃးၸႂ်ႉ ၶႃႈၵေႃႈ ပွၵ်ႈထီႇ တိူဝ်ႉထီႇဢေႃႈ ၼႆဝႃႈ ၼႃႇ။ ၶႃႈၵေႃႈ ပွၵ်ႈထီႇ တိူဝ်ႉထီႇဢေႃႈ ၼႃႇ။ ႁႂ်ႈတိူဝ်ႉယဝ်ႉ ႁႂ်ႈတိူဝ်ႉထႅင်ႈၼမ်ၼမ်ၼႃႇ။ တိူဝ်ႉယဝ်ႉ ႁႂ်ႈတိူဝ်ႉထႅင်ႈၼမ်ၼမ်၊ ထုၵ်ႇယဝ်ႉ ႁႂ်ႈထုၵ်ႇထႅင်ႈၼမ်ၼမ်၊ ႁႂ်ႈထုၵ်ႇၶိူဝ်းၶိူဝ်းယႂ်ႇယႂ်ႇ၊ ႁႂ်ႈထုၵ်ႇၶိူဝ်းၶိူဝ်းယႂ်ႇယႂ်ႇ၊ ႁႂ်ႈထုၵ်ႇၵႂႃႇတၢင်းၼႃႈတိၵ်းတိၵ်းဢႃႉ ယႃႇပေၶၢႆ ယႃႇပေၶၢႆ လဵင်ႉတေႃႇၸူဝ်ႈသၢၵ်ႈၼႃႇ။ မၢႆၽူင်းၼႆႉ မၼ်းမႅၼ်ႈႁဝ်းဢႃႉ မၼ်းမႅၼ်ႈႁဝ်းဢႃႉ။ မီးၵူၼ်းတီႈၵၢတ်ႇလူမ်းသူၵ်ႉ ယူႇတၢင်းမႄႈၸူဝ်ႉၼႆႉ မႃးသိုဝ်ႉမိူဝ်းပေႃႈသြႃႇၼႆႉ မၼ်းထုၵ်ႇႁူၵ်းပၢတ်ႈၸပ်းၵၼ်ၼႃႇ ႁူၵ်းပၢတ်ႈၼႃႇ။ မၼ်းထုၵ်ႇၵူႈပၢတ်ႈ ၵူႈပၢတ်ႈ ၵူႈပၢတ်ႈ လႆႈႁူၵ်းပၢတ်ႈထပ်းၵၼ် ဢၼ်ၶိုၼ်ႈမႃးလႄႇဝႃႈသႃႇ ဢၼ်ၶိုၼ်ႈမႃးလႄႇဝႃႈ ၶႃႈ တင်ႈတႄႇၶႃႈသိုဝ်ႉမိူဝ်းၼႆႉ ၶႃႈလႆႈႁူၵ်းပၢတ်ႈၼႆႉ ၸပ်းၵၼ်ၵူႈပၢတ်ႈဢႃႈ ၶႃႈလႆႈမိူဝ်းၼႃႇ။ မၼ်းၶိုၼ်ႈမႃးလႄႇၵၼ် မၢင်ၵေႃႉၵေႃႈ တိူဝ်ႉတႄႉၼႃႇ။ လုင်းသြႃႇၵေႃႈတိူဝ်ႉ တႄႉတိူဝ်ႉၵႄႇၼႃႇ လုင်းတိူဝ်ႉသွင်တူဝ် သၢမ်တူဝ်ၼေႃႈ ၼႃႇ။ ယဝ်ႉၵေႃႈတိူဝ်ႉရၢင်းဝၼ်းထီႉ 4 ဢၼ်ရၢင်းဝၼ်းထီႉ 1 ၼႆႉ ၶႂ်ႈတိူဝ်ႉ တိုၵ်ႉသူးတွင်းဝႆႉၼႃႇ တိုၵ်ႉသူးတွင်းဝႆႉ ပၢတ်ႈတေမႃးၼႆႉၵႃႈ ၼေႃႈ ပၢတ်ႈတေမႃးၼႆႉ သူးတွင်း ထုၵ်ႇရၢင်းဝၼ်းယႂ်ႇယႂ်ႇ။ သူးတွင်းလႆႈၵူႈၵေႃႉၼႃႇ။ ၵူၼ်းႁဝ်းၶႃႈၼႆႉ ပေႃးႁဝ်းမီးၽြႃး ႁဝ်းၵေႃႈသူးတွင်းတီႈၽြႃးႁဝ်း၊ ပေႃးႁဝ်းမီးၶုၼ်ၽီၶုၼ်သၢင် ႁဝ်းၵေႃႈသူးတွင်းတီႈၶုၼ်ၽီၶုၼ်သၢင်ႁဝ်း။ ဢၼ်ႁဝ်းၼပ်ႉထိုဝ်ၼၼ်ႉၼႃႇ ဢၼ်လႂ်တီႈႁဝ်းၼပ်ႉထိုဝ်ၵေႃႈ ႁဝ်းၵေႃႈယွၼ်းတီႈၼၼ်ႈၼႃႇ။ ႁဝ်းၼပ်ႉထိုဝ်သင်ၵေႃႈ မၼ်းပဵၼ်သိတ်ႉထိၶွင်ႁဝ်း၊ မၼ်းပဵၼ်ဢၶႂၢင်ႉၶွင်ႁဝ်း၊ မၼ်းပဵၼ်တၢင်းယုမ်ႇယမ်ၶွင်ႁဝ်း။ ဢၼ်ႁဝ်းယုမ်ႇယမ်ၼၼ်ႉၼႃႇ ဢၼ်ႁဝ်းၼပ်ႉထိုဝ်ၼၼ်ႉၼႃႇ ႁဝ်းၵေႃႈယွၼ်းၵႃႈၼၼ်ႈ။ ႁဝ်းၼပ်ႉထိုဝ်သင်ၵေႃႈလႆႈ မၼ်းယူႇတီႈၸႂ်ႁဝ်း။ ႁဝ်းတေၼပ်ႉထိုဝ်ၸဝ်ႈပႃးလႂ်ၵေႃႈလႆႈ ၸဝ်ႈတူၼ်လႂ်ၵေႃႈလႆႈ မၼ်းမီးၼမ်ၼေႃႈ ၼႃႇ။ ၼႂ်းလေႃးၵၼႆႉ ၸဝ်ႈထွတ်ႈၸဝ်ႈမျၢတ်ႈမီးၼမ်၊ ဢမဵဝ်းထွတ်ႈဢမဵဝ်းမျၢတ်ႈမီးၼမ်၊ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶုၼ်ၽီၶုၼ်သၢင် ၶုၼ်သိၵျႃး ၶုၼ်ၽီၶုၼ်သၢင် ၶုၼ်လိူၼ်ၶုၼ်ဝၼ်း ၶုၼ်လိူၼ်ၶုၼ်လၢဝ် ၶုၼ်ၽူၼ်ၶုၼ်လူမ်း ၶုၼ်သိၵျႃး ၶုၼ်ၸၵ်ႉၵျဝတေး ၼမ်ၼႃႇ။ ဢမ်ႇၼၼ်ၵေႃႈ ၸဝ်ႈယသေႉ ဢမ်ႇၼၼ်ၵေႃႈ ၸဝ်ႈမျၢတ်ႈ။ မိူင်းၶႄႇၼႆႉ ၼပ်ႉထိုဝ်ၼၢႆးၶၢဝ်ၼႃႇ ၼၢႆးၶၢဝ် ၼၢႆးၶၢဝ်ၼႆၵေႃႈပိူၼ်ႈႁွင်ႉ မႄႈၶၢဝ်ၼႆၵေႃႈပိူၼ်ႈႁွင်ႉၼႃႇ။ ၼၢႆးၶၢဝ်ၼၼ်ႉ ၼၢႆးၶၢဝ်ၼၼ်ႉ မဵတ်ႉတႃႇလီ မၼ်းၸဝ်ႈၼႆႉ ၸွႆႈလိူဝ်ၵူၼ်း ၸွႆႈလိူဝ်ဢၼ်ပိူၼ်ႈၺႃးလွင်ႈယၢပ်ႇၽိုတ်ႇ ၸိူဝ်းၼႆႉ လွင်ႈဢၼ်ပိူၼ်ႈၺႃးလွင်ႈယၢပ်ႇၽိုတ်ႇ မၼ်းၸဝ်ႈၵေႃႈၵႂႃႇၸွႆႈ၊ ဢၼ်ပိူၼ်ႈလႆႈၺႃးၽေး မၼ်းၵေႃႈၵႂႃႇၸွႆႈ။ ယဝ်ႉၵေႃႈ မၼ်းၵေႃႈၶျွတ်ႈပိူၼ်ႈ ၸိူင်ႉၼၼ်ၼႃႇၼေႃႈ။ ၼၢႆးၶၢဝ်ၼႆႉ ၼၢႆးၶၢဝ်ၼႆႉ ပဵၼ်ၵႂၢမ်းပိူၼ်ႈဝႃႈတင်းၼမ်။ ယဝ်ႉၵေႃႈ မႄႈၶၢဝ်ၼႆႉၵေႃႈ ပိူၼ်ႈဝႃႈ ၸိုဝ်ႈၸဝ်ႈဝႃႈႁိုဝ်ၼႆ ပိူၼ်ႈဝႃႈ ၸဝ်ႈမႄႈၵူၼ်းဢိမ်းၼႆဝႃႈ၊ ၸဝ်ႈမႄႈၵူၼ်းဢိမ်းၼႃႇ။ ၸဝ်ႈမႄႈၵူၼ်းဢိမ်းၼႆႉ ပဵၼ်ၼၢႆးၶၢဝ် ပဵၼ်ၼၢႆးၶၢဝ် ပဵၼ်ၽြႃးၽူဝ်းထိသၢတ်ႈ ပဵၼ်ၽူႈမီးမဵတ်ႉတႃႇ မဵတ်ႉတႃႇသုင်ၼႃႇ၊ မီးၸႂ်မဵတ်ႉတႃႇသုင်၊ ၸွႆႈလိူဝ်ဢၼ်ပိူၼ်ႈတုၵ်ႉၶ ၸွႆႈလိူဝ်ဢၼ်ပိူၼ်ႈတူၵ်းတၢင်းယၢပ်ႇၽိုတ်ႇ မၼ်းၸွႆႈ မၼ်းမီးမဵတ်ႉတႃႇတြႃး။ ၶဝ်တေၵႂႃႇဝႆႈၽြႃးဝႃႈ၊ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ ၶဝ်ၵေႃႈတေၵႂႃႇဝႆႈၽြႃး။ မိူဝ်ႈၸဝ်ႈတိုၵ်ႉဝိၼ်သၢၼ်ႇလူင်းၵႂႃႇၼႆႉ ၵေႃႈၼႆ သိူဝ်ၼႆႉသမ်ႉလမ်းၵိၼ်ၵူၼ်းဝႃႈ၊ သိူဝ်ၼႆႉသမ်ႉလမ်းၵိၼ်ၵူၼ်း။ မၼ်းႁၼ်မႅၼ်ႈဢႃႈ၊ ၸဝ်ႈမႄႈၵူၼ်းဢိမ်းၼႆႉသမ်ႉႁၼ်မႅၼ်ႈ။ ၸဝ်ႈမႄႈၵူၼ်းဢိမ်းၼႆႉသမ်ႉ ဝိၼ်ၵႂႃႇႁွတ်ႈတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ၸိူဝ်းဢၼ်သူမႃးထိုင်ၼႆႉ တေလႆႈပဵၼ်ၽူႈၽိသဵတ်ႇ တေ ၽႂ်ထုၵ်ႇပဵၼ်ၸဝ်ႈရႁၼ်းတႃႇ ၸိူဝ်းၼႆႉ။ မိူဝ်ႈၽြႃးပဵၼ်ၸဝ်ႈတေပၼ်ပဵၼ်ရႁၼ်းတႃႇၼၼ်ႉ ပိူၼ်ႈပႂ်ႉႁပ်ႉပဵၼ်ရႁၼ်းတႃႇ။ တႄႇဝႃႈ ၸဝ်ႈမႄႈၵူၼ်းဢိမ်းၼႆႉ မၼ်းသမ်ႉၼႂ်းၸႂ်ၼႆႉဝူၼ်ႉဝႃႈ မိူဝ်ႈၵႆႈၼႆႉ မိူဝ်ႈဢၼ်ႁဝ်းသၢၼ်ႇမႃးၼိူဝ်ၵၢင်ႁၢဝ်ၼႆႉ လႆႈႁၼ်သိူဝ်လမ်းၵိၼ်ၵူၼ်း။ ၵူၼ်းၵေႃႉၼႆႉၼႆႉ ပေႃးဢမ်ႇမီးၽႂ်ၸွႆႈၼႆ တေတၢႆဢႃႈ သိူဝ်တေၵိၼ်ဢႃႈ။ ၸဝ်ႈမႄႈၵူၼ်းဢိမ်းၼႆႉ ၸႂ်မၼ်းၵေႃႈမီးၵႃႈၼၼ်ႉၼႃႇ။ မၼ်းၶိုၼ်းသၢၼ်ႇဝိၼ်လူင်းၵႂႃႇ ၶိုၼ်းၵႂႃႇၸွႆႈ ႁႂ်ႈၵူၼ်းဢၼ်သိူဝ်လမ်းၼၼ်ႉ ဢမ်ႇတၢႆ။ မၼ်းၵေႃႈၶိုၼ်းၵႂႃႇၶျွတ်ႈ သိူဝ်ၵေႃႈၶိုၼ်းပၢႆႈၵႂႃႇ ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇ။ ၵူၼ်းၵေႃႉၼၼ်ႉၵေႃႈ လွတ်ႈတၢင်းတၢႆ။ ယဝ်ႉၵေႃႈ မၼ်းၵေႃႈၸင်ႇၵွႆႈၶိုၼ်းဝိၼ် ၶိုၼ်းသၢၼ်ႇမႃးၸူးၽြႃးပဵၼ်ၸဝ်ႈ။ ၵူၺ်းၵႃႈ ပေႃးထိုင်မႃးဝႆႈၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈ ဢၼ်ပၼ်ပဵၼ်ရႁၼ်းတႃႇၼႆႉ မၼ်းပူၼ်ႉၵႂႃႇယဝ်ႉ။ လႄႈ မၼ်းၵေႃႈ လႆႈဝႆႈၽြႃးပဵၼ်ၸဝ်ႈ လႆႈထူပ်းၽြႃးပဵၼ်ၸဝ်ႈ ၵူၺ်းၵႃႈ ဢမ်ႇလႆႈပဵၼ်ရႁၼ်းတႃႇ။ ႁဵတ်းသင်လႄႈ ဢမ်ႇလႆႈပဵၼ်ၼႆ ၵွပ်ႈပိူဝ်ႈ မၼ်းၸဝ်ႈမီးၸႂ်မဵတ်ႉတႃႇၵရုၼႃႇ ၼိူဝ်သတ်ႉတဝႃႇ ၵူၼ်းတင်းလၢႆလႄႈ မၼ်းၶၢမ်ႇၸုၼ်ႉ ဢၼ်တေလႆႈႁပ်ႉပဵၼ်ရႁၼ်းတႃႇ မၼ်းၶၢမ်ႇၸုၼ်ႉတူၺ်းလႄႈ မၼ်းမႃးၶျွတ်ႈဢသၢၵ်ႈၵူၼ်း ဢၼ်သိူဝ်လမ်းၵိၼ်ၵူၼ်းၼၼ်ႉၼႃႇ ဢၼ်သိူဝ်လမ်းၵိၼ်ၵူၼ်း မၼ်းၵေႃႈမႃးၽၢၼ်ႇၽုင်းတၶူင်း ႁဵတ်းပဵၼ် ဢၼ်ႁဵတ်းႁႂ်ႈသိူဝ်ၼႆႉ ပၢႆႈၶဝ်ႈထိူၼ်ႇၵႂႃႇ ယဝ်ႉၵေႃႈ ဢၼ်ၵူၼ်းဢၼ်ၺႃးသိူဝ်လမ်းၵေႃႈ ၵူၼ်းၵေႃႉၼၼ်ႉၵေႃႈ လွတ်ႈၵႂႃႇ ဢမ်ႇတၢႆ ဢမ်ႇၸဵပ်း လႆႈလွတ်ႈၵႂႃႇ ၶျွတ်ႈဢသၢၵ်ႈမၼ်းၸိူဝ်းၼၼ်ႉ။ ၼႆႉ ၼႂ်းမိူင်းၶႄႇ ပိူၼ်ႈၵေႃႈ ယုမ်ႇယမ်ၼပ်ႉယမ်ဝႆႈ ၼၢႆးၶၢဝ်မီး ဢၼ်လႂ်ၵေႃႈလႆႈ မၼ်းယူႇတီႈႁဝ်းၼပ်ႉယမ် ႁဝ်းမီးသတ်ႉထႃႇၼပ်ႉယမ် ၸဝ်ႈမျၢတ်ႈ ၸဝ်ႈလႂ်ၵေႃႈလီ လီၵူႈၸဝ်ႈ လီၵူႈမဵဝ်းၼႃႇ။ ပေႃးႁဝ်းမီးႁူဝ်ၸႂ်ၽိူၵ်ႇၸိုၼ်ႈၶၢဝ်သႂ် ႁဝ်းၵေႃႈၼပ်ႉယမ် ယဝ်ႉၵေႃႈ တူဝ်ႁဝ်းၵေႃႈ လူဝ်ႇလႆႈဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ၶိုင်ပွင်လွင်ႈလီၼႃႇ။ ပေႃးမႅၼ်ႈမိူဝ်ႈၸႂ်ႁဝ်းဝူၼ်ႉလွင်ႈဢမ်ႇလီၼႆၵေႃႈ ႁဝ်းၶိုၼ်းသွၼ်ၸႂ်ႁဝ်းဝႃႈ ဢၼ်ၼႆႉဢမ်ႇမႅၼ်ႈ ဢမ်ႇလူဝ်ႇႁဵတ်း။ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ ဢၼ်ၼႆႉ မၼ်းဢမ်ႇလီ။ ပေႃးပိူၼ်ႈႁဵတ်းႁဝ်းၵေႃႈဢမ်ႇလီ ႁဝ်းႁဵတ်းပိူၼ်ႈၵေႃႈဢမ်ႇလီ။ ပေႃးၸႂ်ႁဝ်းဝူၼ်ႉမႅၼ်ႈလွင်ႈဢမ်ႇလီၼႆ ႁဝ်းၶိုၼ်းသွၼ်ၸႂ်ႁဝ်းၵမ်းလဵဝ်။ ႁဝ်းလူဝ်ႇဝူၼ်ႉလွင်ႈလီ ယဝ်ႉၵေႃႈလၢတ်ႈလွင်ႈလီ ယဝ်ႉၵေႃႈႁဵတ်းလွင်ႈလီ ၼႆႉယူႇတီႈတူဝ်ႁဝ်းၵမ်းလဵဝ်။ ပေႃးၼႂ်းတူဝ်ႁဝ်းၼႆႉ မီးၵႅဝ်ႈသႂ်သၢမ်ပရၵၢၼ်ၼႆႉ ၵႅဝ်ႈသႂ်သၢမ်မဵဝ်းၼႆႉ ပေႃးမီးလွင်ႈလီသၢမ်မဵဝ်းၼႆႉ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ သၢမ်ပိူင်ၼႆႉ မီးယူႇတႃႇသေႇ ပေႃးၼႆ ဢၼ်တီႈႁဝ်းၼပ်ႉထိုဝ် ၶဝ်ၵေႃႈႁူႉႁၼ်ဝႃႈ ႁဝ်းၼႆႉပဵၼ်သူႇတေႃႇၵွင်း ႁဝ်းၼႆႉပဵၼ်ၵူၼ်းလီၼႃႇ ပိူၼ်ႈၵေႃႈႁူႉႁၼ်ယူႇ ပိူၼ်ႈၵေႃႈႁူႉႁၼ်ယူႇ။ မိူဝ်ႈပိူၼ်ႈႁၼ် ပိူၼ်ႈၵေႃႈႁူႉၸွမ်းႁဝ်း၊ မိူဝ်ႈပိူၼ်ႈဢမ်ႇႁၼ် ပိူၼ်ႈၵေႃႈဢမ်ႇႁူႉၸွမ်းႁဝ်း။ ၵူၺ်းၵႃႈ ႁဝ်းလူဝ်ႇလႆႈသိုဝ်ႈယူဝ်းတေႃႇတူဝ်ႁဝ်းဝႃႈ ပိူၼ်ႈႁၼ်ၵေႃႈ ပဵၼ်ၸိူင်ႉၼႆ၊ ပိူၼ်ႈဢမ်ႇႁၼ်ၵေႃႈ ပဵၼ်ၸိူင်ႉၼႆ။ ၶႃႈတေပဵၼ်ၵူၼ်းဝူၼ်ႉလီ လၢတ်ႈလီ ႁဵတ်းလီ တႃႇသေႇယဝ်ႉ။ ပေႃးႁဝ်းယူႇၸွမ်းၸႂ်ႁဝ်းၶၢဝ်သႂ်ၸိူင်ႉၼႆ ႁဝ်းၵေႃႈလႆႈပဵၼ်ၵူၼ်းလီၵူႈၸၢတ်ႈ ၵူၼ်းမျၢတ်ႈၵူႈပၢၼ်။ ၵိူတ်ႇမႃးၸၢတ်ႈလႂ်ၵေႃႈ ႁၢင်ႈလီ တူဝ်ႁၢင်ႈလီ တူဝ်ၶိင်းႁၢင်ႈလီ မီးသဵင်လီ မီးပၺ်ႇၺႃႇ ဢႃႇယုယိုၼ်းယၢဝ်း ႁၢင်ႈၽၢင်လဝ်းလီ ၵတ်းယဵၼ်သိူဝ်းသႃႇ မီးဢဵၼ်မီးႁႅင်း မီးၺၢၼ်ႇပိင်ႇၺႃႇ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်း ၽွၼ်းလီႁႃႈပႃး မၼ်းတိုၼ်းၵိူတ်ႇမႃးၸွမ်းၵူႈၸၢတ်ႈၵူႈပၢၼ်။ ပိူၼ်ႈဝႃႈ ၵူၼ်းၼႆႉၵိူတ်ႇႁေ မၼ်းဢမ်ႇတၢႆဝႃႈ ၵူၼ်းၼႆႉ မၼ်းဢမ်ႇတၢႆ။ ၼႆႉၵူၼ်းသြႃႇၶဝ်သွၼ်ၼႃႇ ၽူႈမီးပိင်ႇၺႃႇၶဝ်သွၼ်ဝႃႈ ၵူၼ်းၼႆႉမၼ်းဢမ်ႇတၢႆၼေႃႈ။ ၵူၼ်းၼႆႉ ပေႃးမၼ်းၵိူတ်ႇမႃးႁိုင်ဢႃႈၼႆ မၼ်းလွၵ်ႈၶၢပ်ႈမၼ်းၵေႃႈ မိူၼ်ၸိူင်ႉငူးၼႆ။ ၶၼ်ႇထႃႇႁႃႈပႃး ဢၼ်ၼႆႉ မၼ်းၵႄႇဢဝ် မၼ်းထဝ်ႈဢဝ် မၼ်းၼဝ်ႈဢဝ် ႁႄႉ ဢဝ်ၵႂႃႇပွႆႇမၼ်းတူႇမၼ်းၼဝ်ႈၵႂႃႇ ႁႄႉ ၵႂႃႇၵိူတ်ႇမႂ်ႇၶိုၼ်းတီႈၼႆႈ 500 ၸၢတ်ႈၼႆႉ ၵိူတ်ႇမႃးပဵၼ်ၵူၼ်းတီႈၼႆႈၼႃႇ ၶိုၼ်းၵိူတ်ႇမႃးပဵၼ်ၵူၼ်းတီႈၼႆႈ။ ၵူၺ်းၵႃႈ ငူးၶဝ်ၼႆႉတႄႉ ငူးၼႆႉသမ်ႉ ပေႃးၵႄႇၵႄႇၼႆ လွၵ်ႈၶၢပ်ႈမၼ်းပႅတ်ႈၼႃႇ မၼ်းၶိုၼ်းၼုမ်ႇၶိုၼ်း မၼ်းတၢႆပွၵ်ႈၼႃႇ။ ၵူၼ်းၼႆႉသမ်ႉ မၼ်းမေႃလွၵ်ႈၶၢပ်ႈၼႃႇၼေႃႈ။ ပေႃးၵႄႇယဝ်ႉၼႆၵေႃႈ ၶၼ်ႇထႃႇႁႃႈပႃးၼႆႉၵေႃႈ ၼဝ်ႈၵႂႃႇပဵၼ်လိၼ်မိူင်းၶိုၼ်း သမ်ႉၶိုၼ်းၵႂႃႇၵိူတ်ႇထႅင်ႈ ၸိူင်ႉၼၼ်ၼႃႇ။ မၼ်းတၢႆဝႃႈ ၵူၼ်းၼႆႉ ၸင်ႇဝႃႈ ႁဵတ်းဝႆႉၸိူင်ႉႁိုဝ်ၵေႃႈယဝ်ႉ ဢၼ်ႁဝ်းႁဵတ်းသၢင်ႈၼႆႉ မၼ်းမိူၼ်ၼင်ႇၵုင်ႇငဝ်းႁဝ်းဝႃႈ ၵႂႃႇၸွမ်းႁဝ်းတီႈလဵဝ် ႁဵတ်းလီၵေႃႈ ၵႂႃႇၸွမ်းႁဝ်း၊ ႁဵတ်းႁၢႆႉၵေႃႈ ၵႂႃႇၸွမ်းႁဝ်းဢႃႈ။ မိူၼ်ၸိူင်ႉၼင်ႇ ၵုင်ႇငဝ်းႁဝ်းၼၼ်ႉဝႃႈၼႃႇ၊ မိူၼ်ၼင်ႇၵုင်ႇငဝ်းႁဝ်းဢႃႈ။ ၼႂ်းသိုပ်ႇပိုၼ်းၽြႃးပဵၼ်ၸဝ်ႈၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉမီးမိူင်းၵူၼ်းၼႆႉ မီးၶုၼ်ႁေႃၶမ်းပၢင်းဝႃႈ ၽြႃးပဵၼ်ၸဝ်ႈႁဝ်းၶႃႈ ၶႃႈ မိူဝ်ႈၼႆႉ ၶႃႈလႆႈမႃးႁူပ်ႉၽြႃးပဵၼ်ၸဝ်ႈၼႆႉ ၶႃႈၵုသူဝ်ႇလီတႄႉတႄႉယဝ်ႉ။ ၽြႃးပဵၼ်ၸဝ်ႈၵေႃႈဝႃႈ လီဢႃႈ တၵႃႇ။ မၼ်းၸဝ်ႈလၢတ်ႈဝႃႈ ပေႃႈၶႃႈမႄႈၶႃႈၼႆႉ တၢႆၵႂႃႇ ငရၢႆးၵေႃႈဢမ်ႇလူင်း မိူင်းၽီၵေႃႈဢမ်ႇၶိုၼ်ႈ။ တုၵ်ႉၶၶၢၼ်ၸႂ်ၼႃႇ ဢမ်ႇလႆႈၵိၼ်လႆႈယမ်ႉၶႃႈဝႃႈ ႁႂ်ႈၶႃႈလူႇတၢၼ်းပၼ် ၶဝ်တေလႆႈၶိုၼ်ႈမိူဝ်းၼိပ်ႉပၢၼ်ႇၶႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၸင်ႇဝႃႈ ဢိူဝ်ႈ မႃးလႄႈ တေၸွႆႈပၼ်ၼႃႇ။ ဢိူဝ်ႈ မၼ်းယွၼ်းၽြႃးပဵၼ်ၸဝ်ႈၸွႆႈပၼ်ၼႃႇ ယွၼ်းႁႂ်ႈၽြႃးပဵၼ်ၸဝ်ႈၸွႆႈ ၽြႃးပဵၼ်ၸဝ်ႈၵေႃႈဝႃႈ ဢိူဝ်ႈ တေၸွႆႈပၼ်။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ ၵႂႃႇႁၢင်ႈႁႅၼ်းမႃး မေႃႈလိၼ်သွင်လုၵ်ႈၼႃႇ ၵႂႃႇႁၢင်ႈႁႅၼ်းမႃး မေႃႈလိၼ်သွင်လုၵ်ႈ တႃႇမေႃႈလိၼ်တႃႇလုၵ်ႈၼိုင်ႈၼႆႉ သႂ်ႇထေႃးပၢတ်ႈတဵမ်တဵမ် မေႃႈလိၼ်တႃႇလုၵ်ႈၼိုင်ႈၼႆႉ သႂ်ႇၼမ်ႉမၼ်းတဵမ်တဵမ် ဢဝ်မႃးလႄႈ တေႁဵတ်းႁႂ်ႈပေႃႈမႄႈသူၼႆႉ တေလူႇတၢၼ်းပၼ်ပေႃႈမႄႈသူၼႆႉ။ ၵမ်းၼႆႉ ၶုၼ်ႁေႃၶမ်းၵေႃႈ သင်ႇၵူၼ်းသိုၵ်းၵႂႃႇႁၢင်ႈႁႅၼ်းမႃး မေႃႈလိၼ်သွင်လုၵ်ႈ တႃႇလုၵ်ႈၼိုင်ႈ သႂ်ႇထေႃးပၢတ်ႈတဵမ်ပိၵ်ႉ တႃႇလုၵ်ႈၼိုင်ႈသမ်ႉ သႂ်ႇၼမ်ႉမၼ်းတဵမ်ပိၵ်ႉ မတ်ႉပၢၵ်ႇမႃး ဢဝ်ၽႅၼ်ႇလႅင်မတ်ႉ ဢဝ်မႃးတမ်းၼိူဝ်မၢၵ်ႇႁိၼ် ၼႂ်းၵၢင်ၼမ်ႉ။ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ၵမ်းၼႆႉ တၵႃႇလူင် ဢဝ်ၶွၼ်ႉၵႂႃႇပေႃႉတႅၵ်ႇ မေႃႈၼၼ်ႉၼႃႇ ပေႃႈမႄႈသူတေလႆႈႁပ်ႉၵေႃႈသူဢႃႈ။ ၶုၼ်ႁေႃၶမ်းၼၼ်ႉၵေႃႈ ဢဝ်လူင်းဢဝ်တမ်းၼိူဝ်မၢၵ်ႇႁိၼ် ၼႂ်းၵၢင်ၼမ်ႉၵေႃႈ ပေႃႉတႅၵ်ႇ ၼိုင်ႈၵမ်းၼိုင်ႈလုၵ်ႈ ၼိုင်ႈၵမ်းၼိုင်ႈလုၵ်ႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈဝႃႈ တၵႃႇလူင်တူၺ်းလႄႈ ပဵၼ်ၸိူင်ႉႁိုဝ် ထေႃးပၢတ်ႈၼႆႉ ၸွင်ႇတေပဵၼ်ၼမ်ႉလႆႈႁႃႉၼႃႇ။ ဢမ်ႇပဵၼ်ၶႃႈ ထေႃးပၢတ်ႈၵေႃႈ ယူႇႁင်းထေႃးပၢတ်ႈၵူၺ်း ၸွင်ႇပဵၼ်ၼမ်ႉလႆႈႁႃႉ ဢမ်ႇပဵၼ်။ ၼမ်ႉမၼ်းဢၼ်ၼႂ်းမေႃႈတႅၵ်ႇၵႂႃႇၼၼ်ႉ ၸွင်ႇပဵၼ်ၼမ်ႉလႆႈႁႃႉၼႃႇ ဢမ်ႇပဵၼ်။ ၼမ်ႉမၼ်းၵေႃႈ ၼမ်ႉမၼ်းၵူၺ်း။ ဢိူဝ်ႈ မိူၼ်ၼၼ်ၼေႃႈ တၵႃႇ။ ပေႃးဝႃႈ မိူဝ်ႈတိုၵ်ႉမီးတူဝ်မီးၸႂ်ၼႆႉ ပေႃးလႆႈလူႇလႆႈတၢၼ်း လႆႈႁဵတ်းတၢင်းလီဝႆႉ ပေႃးၼႆၵေႃႈ မီးတၢင်းလီၵုသူဝ်ႇ။ ၵူၺ်းၵႃႈ မိူဝ်ႈတိုၵ်ႉမီးတူဝ်မီးၸႂ် ပေႃးဢမ်ႇလႆႈလူႇ ဢမ်ႇလႆႈတၢၼ်း ပေႃးဢမ်ႇလႆႈႁဵတ်းတၢင်းလီဝႆႉ ပေႃးတၢႆၵႂႃႇ ၸႂ်ႉပိူၼ်ႈႁဵတ်းပၼ်ၼႆႉ မၼ်းဢမ်ႇလႆႈလူး။ မၼ်းဢမ်ႇလႆႈ။ မၼ်းမိူၼ်ၼင်ႇထေႃးပၢတ်ႈ လႄႈတင်းၼမ်ႉၼႆႉ မိူၼ်ၼႆဢႃႈ တၵႃႇဢိူၺ်း။ ၵူၼ်းၼႆႉ မိူဝ်ႈဢမ်ႇပႆႇတၢႆၼႆႉ ႁဵတ်းတၢင်းလီဝႆႉ လၢတ်ႈလီ ႁဵတ်းလီ ဝူၼ်ႉလွင်ႈလီ မၼ်းမိူၼ်ၼင်ႇၵူင်ႉငဝ်းဢၼ်ၸွမ်းႁဝ်းၼၼ်ႉ။ ပေႃးႁဝ်းႁဵတ်းလွင်ႈလီ မီးတၢင်းလူႇတၢင်းတၢၼ်းၵေႃႈ ၵႂႃႇလူႇၵႂႃႇတၢၼ်းတီႈၵျွင်းႁေ မီးၶဝ်ႈလီၽၵ်းဝၢၼ်ၵေႃႈ ၵႂႃႇလွင်းသွမ်းႁေ မီးမၢၵ်ႇမႆႉႁၢင်ႈလီၵေႃႈ မိူဝ်းလူႇတၢၼ်းႁေ မၢၵ်ႇမႆႉႁၢင်ႈလီ ႁၢင်ႈလီသိုဝ်ႉမိူဝ်းလူႇၵျွင်း ၶဝ်ႈလီၽၵ်းဝၢၼ် ၽုင်သုၵ်းၵေႃႈ မိူဝ်းလူႇၵျွင်း ၵႆႉလူႇၵႆႉလွင်း ၵႆႉလူႇၵႆႉတၢၼ်း တၢင်းလီၵေႃႈ ၸွမ်းႁဝ်းဝႆႉ တၢႆၵႂႃႇၵေႃႈ ဢမ်ႇလႆႈတုၵ်ႉၶၼႃႇ လႆႈၶိုၼ်ႈၼိပ်ႉပၢၼ်ႇ ဢမ်ႇၼၼ်ၵေႃႈ လႆႈၵိူတ်ႇပဵၼ်ၵူၼ်းၵေႃႈ ၶိုၼ်းပဵၼ်သထေး ႁၢင်ႈလီၵူႈၸၢတ်ႈ မီးပိင်ႇၺႃႇၺၢၼ်ႇၵူႈၸၢတ်ႈ လၵ်းလႅမ်ၵူႈၸၢတ်ႈ ၶျၢမ်းသႃႇၵူႈၸၢတ်ႈ ဢႃႇယုယိုၼ်းယၢဝ်းၵူႈၸၢတ်ႈ ၶျၢမ်းသႃႇၵူႈၸၢတ်ႈ မိူၼ်ၼၼ်ၼႃႇ မိူၼ်ၼၼ်ၼႃႇ။ ၸင်ႇဝႃႈ တၢင်းလီၼႆႉ ႁဵတ်းဝႆႉ မၼ်းမိူၼ်ၸိူင်ႉၼင်ႇ ၵူင်ႉငဝ်းၵူၼ်းႁဝ်းၼၼ်ႉၼႃႇ မၼ်းၸွမ်းႁဝ်းၵႂႃႇ။ ပေႃးႁဝ်းဢမ်ႇႁဵတ်းတၢင်းလီဝႆႉ ပေႃးတၢႆၵႂႃႇ ၸႂ်ႉပိူၼ်ႈႁဵတ်းပၼ်ၼၼ်ႉဝႃႈၼၼ်ႉ မၼ်းမိူၼ်ၼင်ႇၽြႃးပဵၼ်ၸဝ်ႈႁေႃးၼၼ်ႉ ထေႃးပၢတ်ႈၵေႃႈ ထေႃးပၢတ်ႈ မၼ်းဢမ်ႇပဵၼ်ၼမ်ႉလႆႈ။ တၢင်းလူႇမၼ်းၵေႃႈ လူႇၼၼ်ႉၵေႃႈလႆႈ ၵူၼ်းတၢႆဢမ်ႇလႆႈလူးၼႃႇ။ ၵူၼ်းလူႇၼၼ်ႉတေလႆႈ ၵူၼ်းၼၼ်ႉၵေႃႈလူႇၼၼ်ႉ လႆႈၵုသူဝ်ႇ။ တႄႇၵူၼ်းတီႈတၢႆတႄႉ လႆႈယူႇ ဢၼ်လႆႈတႄႉ တႄႇလႆႈမိူဝ်ႈယၢတ်ႇၼမ်ႉပၼ် မိူဝ်ႈဢၼ်ၵေႃႉၼၼ်ႉဝႃႈ ၵုသူဝ်ႇၵျူဝ်းမျႃးမျႃး ႁပ်ႉဢဝ်တၢင်းလီ ဢၼ်ႁဝ်းမႃးလူႇတၢၼ်းပၼ်ႁေၼႃႇၼႆ မိူဝ်ႈၸိူင်ႉၼၼ်တႄႉ မၼ်းတေလႆႈႁပ်ႉဝႆႉၵေႃႈၼႃႇ။ ၼႆႉတႄႉပဵၼ် လွင်ႈလဝ်ႈၸၢဝ်းဝၢၼ်ႈၵႃႈ လွင်ႈလဝ်ႈၸၢဝ်းဝၢၼ်ႈ ၵႂၢမ်းဢုပ်ႇၵူၼ်းဝၢၼ်ႈၵၼ်ၼေႃႈ။ ယူႇလီၵိၼ်ဝၢၼ်ၶႃႈ။ ၶႃႈႁဝ်းပွၵ်ႈထီႇ ၶႃႈႁဝ်းလႆႈယူႇလီၵိၼ်ဝၢၼ်ၶႃႈ။ ၸၢႆးၵျေႃႇ ယူႇဝဵင်းႁႅင် တင်ႈတႄႇၶႃႈသိုဝ်ႉ မၢႆၽူင်းတီႈပေႃႈသြႃႇမႃးၼႆႉ ၶႃႈႁဝ်းယူႇလီၵိၼ်ဝၢၼ်တႄႉတႄႉၶႃႈ။ မိူဝ်ႈၵူႈပွၵ်ႈၼႆႉ ၶႃႈလႆႈၵႂႃႇႁူင်းယႃ ၵူႈလိူၼ်ၵူႈလိူၼ်။ တင်ႈတႄႇၶႃႈသိုဝ်ႉမၢႆၽူင်းတီႈပေႃႈသြႃႇမႃးၸႂ်ႉၼႆႉ ၶႃႈႁဝ်းယူႇလီၵိၼ်ဝၢၼ်တႃႇသေႇ ဢမ်ႇလႆႈၵႂႃႇႁူင်းယႃသေပွၵ်ႈယဝ်ႉၶႃႈ။ ၼႆႉၵေႃႈၵႄႈၼႃႇ ယူႇလီၵိၼ်ဝၢၼ်ၼေႃႈ။ ၵေႃႉသမ်ႉပွၵ်ႈထီႇ ၵေႃႉသမ်ႉ သွင်ၵေႃႉသမ်ႉ ယူႇလီၵိၼ်ဝၢၼ်ၼႃႇ။ ပေႃးမၢႆၽူင်းလီ မၼ်းလီၵူႈမဵဝ်းၼႃႇ။ မၢႆၽူင်းလီ မၼ်းလီၵူႈမဵဝ်း။ 088 789 789 919 ယဝ်ႉၼေႃႈ။ ဢၼ်ၼႆႉၼႃႇ ဢၼ်ၸၢႆးဢၼ်ယူႇဝဵင်းႁႅင်ၼႆႉ ယူႇလီၵိၼ်ဝၢၼ်တႃႇသေႇ တင်ႈတႄႇမႃးသိုဝ်ႉၵၼ်ၼႆႉ ယူႇလီၼႃႇၶႃႈၼႃႇ ယူႇလီၵိၼ်ဝၢၼ်ၼႃႇ ယူႇလီၵိၼ်ဝၢၼ် လဵဝ်ၵႃးၵေႃႈသိုဝ်ႉလႆႈလူး သိုဝ်ႉၵႃးလႆႈဢႃႈၼႃႇ ၼႃႇ။ 09293668516 ဢၼ်ၼႆႉလီဢႃႈ။ ပေႃႈသႅၵ်ႇၵေႃႈၸႂ်ႉ 16 သြႃႇႁဝ်းၵေႃႈၸႂ်ႉ 16 တင်းပၢႆ။ ပေႃးဝႃႈ 16 ၼႆႉ ၶႅမ်ႉၼႃႇၶႃႈ 16 ၼႆႉ ဢဝ်တင်းပၢႆၼႆႉ ပေႃးဝႆႉ 16 ၼႆႉ ၶႅမ်ႉၼႃႇ။ ၵူၺ်းၵႃႈ ပေႃးဢမ်ႇလႆႈ 16 ၵေႃႈ 45 95 ၸိူင်ႉၼႆၵေႃႈလႆႈၶႃႈ 65 ၸိူင်ႉၼႆၵေႃႈလႆႈ ပၢႆၼႃႇ။ ႁႂ်ႈလႆႈမိူၼ်ၵၼ်ၼႆႉ မၼ်းၼပ်ႉတေႃႇလႄႈၼေႃႈ မၼ်းႁႃယၢပ်ႇမၼ်းၵေႃႈ။ 0903164595 ၼႆႉ ႁႃမႂ်ႇၼႃႇ။ ၶႅမ်ႉလႅပ်ႈဝႃႈၶႃႈ မိူဝ်ႈၼႆႉၼေႃႈ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းမႃးတင်းၼမ် လိုဝ်ႈႁိုဝ်ၵၼ်ၼႆၵၼ်ၼေႃႈ ပေႃးဝႃႈ တူဝ်တၼ်းႁူပ်ႉၵၼ်ထႅင်ႈ ႁဵတ်းၵေႃႉၵၼ်ထႅင်ႈၶႃႈ။ ၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၸဝ်ႈ ၵူႈၵေႃႉၶႃႈ ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ 0945682939 ၼႆႉလီဢႃႈ လီတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။